ၵူၺ်းၵႃႈ ပီမႂ်ႇပီၼႆႉၵေႃႈ ပဵၼ်ဢၼ်ပီတီႈလၢၵ်ႇလၢႆးဝႆႉၼႆၶႃႈၼေႃႈ။ ပီတီႈလၢၵ်ႇလၢႆးဝႆႉၼႆ ႁဝ်းၶႃႈတေလႆႈႁၼ်ၶႃႈၼေႃႈ။ ၼႂ်းၵမ်ႇၽႃႇႁဝ်းၶႃႈၼႆႉ လၢႆတီႈလၢႆတၢင်းၶႃႈၼေႃႈ ၵေႃႈသုၵ်ႉသၵ်ႉယုင်ႈယၢင်ႈ ဢူၼ်ၵဝ်းဝႆႉ တင်းၼမ်တင်းလၢႆၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းယူႇၶရဵၼ်း လႄႈ မိူင်းရတ်ႉသျႃးၼႆႉၵေႃႈၼေႃႈ တိုၵ်းၵၼ်မႃးၵေႃႈ ၶၢဝ်းတၢင်း 2 ပီပၢႆယဝ်ႉၼႆၶႃႈၼေႃႈ။ ၼႆႉၵေႃႈ ပႆႇယဝ်ႉပႆႇတူဝ်ႈၼႆၶႃႈၼေႃႈ။ မိူၼ်ၸိူင်ႉမိူင်းဢိတ်ႇသရေး လႄႈ တင်းၸုမ်းႁႃးမၢတ်ႉၶဝ်ၼႆႉၵေႃႈ တိုၵ်းၵၼ်မႃး ၶၢဝ်းတၢင်းပီပၢႆယဝ်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ မိၼ်းဢွင်ႇလၢႆႇ ယိုတ်းဢႃႇၼႃႇဢမ်းၼၢတ်ႈ ဢွင်ႇသၢၼ်းသုၵျီႇသေၶႃႈၼေႃႈ ယဝ်ႉၵေႃႈ တေႃႇထိုင်မႃးဝၼ်းမိူဝ်ႈၼႆႉ ၶၢဝ်းတၢင်းၵေႃႈ မီးၵႂႃႇ 3 ပီပၢႆယဝ်ႉၼႆၵေႃႈ ၼႂ်းမိူင်းမၢၼ်ႈပတ်းပိုၼ်ႉၵေႃႈ ပဵၼ်ၽိုၼ်းပဵၼ်ၾႆးဝႆႉ ၵူႈတီႈၵူႈတၢင်းၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈတေလႆႈႁၼ် ၼႂ်းၶၢဝ်ႇငၢဝ်းၶႃႈၼေႃႈ တီႈ ၸၢႆးသႅၼ်ၵေႃႉႁၵ်ႉသူၼႆၶႃႈၼေႃႈ။ ယိၼ်းၸူမ်းၶႃႈ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ။ မိူဝ်ႈဝႃးမႃး တေႃႇထိုင်မိူဝ်ႈၼႆႉၼႆၶႃႈၼေႃႈ သိုၵ်းမၢၼ်ႈဢဝ်တင်း ၵႃးၵၢပ်ႇလဵၵ်းသၢမ်လမ်းၼႆၶႃႈၼေႃႈ တင်းႁႅင်းၵူၼ်း 51 ၵေႃႉၼႆၶႃႈယူႇၼေႃႈ။ မၼ်းၵေႃႈ 53 ၵေႃႉႁိုဝ်ၵေႃႈ ဢမ်ႇပေႃးႁူႉလီလီၶႃႈၼေႃႈ။ 51 ႁိုဝ် 53 ၼႆႁိုဝ်ၵေႃႈ ဢမ်ႇႁူႉၶႃႈၼေႃႈ။ ပၼ်ႇလဵပ်ႈၸွမ်းဝဵင်းမိူင်းပၼ်ႇၼႆၶႃႈၼေႃႈ။ ၵႅမ်ၶႆႈယႃႉ တပ်ႉပၢင်သဝ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆၶႃႈၼေႃႈ။ ၵူၺ်းၵႃႈ မႂ်ႇသုင်ၶႃႈ ပီႈၶမ်းလၢဝ် ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈၼေႃႈ။ မၢၼ်ႈၼႆႉ ၶႂ်ႈမႃးပၼ်ႇလဵပ်ႈၵႃႈႁိုဝ်ၵႃႈယဝ်ႉၼႆၶႃႈၼေႃႈ။ သိူဝ်လၢႆးၵႆႇၵွၼ်ႁဝ်းၶႃႈ တိုၼ်းဢမ်ႇၵူဝ်ၼႆၶႃႈၼေႃႈ။ သိူဝ်လၢႆးၵႆႇၵွၼ်ႁဝ်းၶႃႈၵေႃႈ ထိုင်ၶိင်ႇ တႃႇတေလႆႈတွပ်ႇတႅၼ်းၶိုၼ်းယဝ်ႉၼႆၶႃႈၼေႃႈ။ ထိုင်ၶၢဝ်းယၢမ်းမၼ်းမႃးၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၢၼ်ႈမႃးတဵၵ်းတဵင်ပႄႉၵိၼ်ႁဝ်းၶႃႈ ယိုတ်းဢဝ်မိူင်းႁဝ်းၶႃႈၵႂႃႇ 77 ပီယဝ်ႉၶႃႈၼေႃႈ။ 77၊ 78 ယဝ်ႉၼႆၶႃႈၼေႃႈ။ ထိုင်ၶိင်ႇတႆးႁဝ်းၶႃႈ လူဝ်ႇလႆႈလုၵ်ႉၽိုၼ်ႉၶိုၼ်းယဝ်ႉၶႃႈၼေႃႈ။ မၢၼ်ႈၶဝ်တဵၵ်းတဵင်ၼိၵ်ႈၼၢမ်ႇတႆးႁဝ်းၶႃႈမႃး တင်းႁိုင်တင်းႁီးယဝ်ႉၶႃႈၼေႃႈ။ သိူဝ်လၢႆးတေသင်ႇသွၼ်ယဝ်ႉၼႆ မိူၼ်ၸိူင်ႉၼင်ႇ ၸၢႆးမူးႁဝ်းၶႃႈ ႁဵတ်းၵႂၢမ်းဝႃႈဝႆႉၶႃႈၼေႃႈ။ ယဝ်ႉၵေႃႈ လႆႈယိၼ်းဝႃႈ သိုၵ်းမၢၼ်ႈၶဝ် ဢဝ်ၵႃးၵၢပ်ႇလဵၵ်းလႄႈ ဢဵၼ်ႁႅင်းသိုၵ်းၶဝ် 50 ပၢႆ မႃးပၼ်ႇလဵပ်ႈၸွမ်းဝဵင်းမိူင်းပၼ်ႇ ၸမ် ပၼ်ႇၵႂႃႇၸမ်တပ်ႉပၢင်သဝ်း RCSS ၼႆၶႃႈၼေႃႈ။ ပေႃးဝႃႈ RCSS ႁဝ်းၼႆၵေႃႈ ပီႈၶမ်းလၢဝ်ႁဝ်း ယူႇပုင်ႇၵိူဝ် ယူႇပုင်ႇယိူင်းၶႃႈႁႃႉ ၼႆၶႃႈၼေႃႈ။ ဢေႃႈ ဢမ်ႇလႆႈယူႇပုင်ႇယိူင်းၶႃႈ၊ ၶႃႈယူႇမႄႈတႅင်ၶႃႈ။ ႁဝ်းၶႃႈမိူဝ်းၸတ်းပွႆးပီမႂ်ႇတႆး တီႈပုင်ႇယိူင်းၶႃႈၼေႃႈ။ ၸတ်းပွႆးပီမႂ်ႇတႆး ပုင်ႇယိူင်း ၸွမ်းပေႃႈလူင်တေႃးၼႃႉႁဝ်းၶဝ် ၼႆၶႃႈၼေႃႈ။ ပီၼႆႉၵေႃႈ ပဵၼ်ဢၼ်ၵိုၼ်းၶွၼ်ႈၶိုၵ်ႉၶႅမ်ႉတႄႉတႄႉ ၼႆၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈၵေႃႈ မႃးၼမ်ၼႃႇ ၼႆၶႃႈၼေႃႈ။ ႁဝ်းၶႃႈၵေႃႈ လႆႈႁၼ်ဢဝ်ၶႃႈၼႃႇၼႃႇ။ သိူဝ်လၢႆးၵႆႇၵွၼ်ႁဝ်းၶႃႈ ဢမ်ႇတၢပ်ႈလႆႈၵူဝ်ၶႃႈ။ ၵေႃႉသိုၵ်းၵေႃႉႁၢၼ် ၶူဝ်းလၢႆးႁဝ်းၶႃႈ ဢမ်ႇတၢပ်ႈလႆႈၵူဝ် ၼႆၶႃႈၼေႃႈ။ ၵႃးၵၢပ်ႇလဵၵ်းၶွင်မၢၼ်ႈၼၼ်ႉ မၼ်းၶိုၼ်ႈလွႆလႆႈၶႃႈၼေႃႈ။ ၵမ်းၵေႃႈ မၼ်းၵေႃႈ တူၵ်းလုၵ်းတူၵ်းလဝ်ႈ ဢဝ်ၵႃးငႃႉ ၸွမ်းႁူၺ်ႈၸွမ်းလွႆၵူၺ်းဢေႃႈၶႃႈ။ မၼ်းၵေႃႈ ႁၼ်ႁူၼ်ၼၼ်ႉၶႃႈၼႃႇ။ ၶဝ်မႃးတၢင်းမျႃႉဝတီႇၼႆႉ ဢၢင်ႈမႃး ယိုဝ်းယၢင်းလႅင်ၶဝ် KNU ၶဝ် ၸိူဝ်းၼႆႉၶႃႈၼေႃႈ။ တပ်ႉသိုၵ်းယၢင်း KNU ၶဝ် ဢဝ်ႁမ်းၵွႆပႅတ်ႈ ပဵၼ်လၢႆလၢႆလမ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၶဝ် ယိုတ်းဢဝ် ၵႃးတႅင်ႇ ၵႃးၵၢပ်ႇလဵၵ်းၶဝ် ႁေႃႈလဵၼ်ႈယူႇ ၼႂ်းဝဵင်းၵူဝ်းၵၢင်ႉ ၸိူဝ်းၼၼ်ႉၶႃႈၼႃႇ၊ ၼႂ်းဝဵင်းလဝ်ႉၵႆႇ ၸိူဝ်းၼၼ်ႉၼႃႇ။ ၼႆႉၵေႃႈ ၶဝ်ၶႂ်ႈမႃးတွၼ်ႈပၼ်ၶူဝ်းလၢႆးၶႃႈယူႇၼႃႇ။ ၶဝ်ၶႂ်ႈမႃးတွၼ်ႈပၼ်ၶူဝ်းလၢႆး၊ ၶူဝ်းလၢႆးႁဝ်း ဢမ်ႇတၢပ်ႈလႆႈသိုဝ်ႉၶႃႈ ၵႃးၵၢပ်ႇလဵၵ်းၶႃႈၼႃႇ။ ဢမ်ႇတၢပ်ႈလႆႈသိုဝ်ႉၵႃးၵၢပ်ႇလဵၵ်းဢေႃႈ၊ မၢၼ်ႈတေမႃးတွၼ်ႈၶွင်ၶူဝ်းလၢႆးႁဝ်းၶႃႈၼႃႇ။ တပ်ႉမၢၼ်ႈမိူင်းပၼ်ႇၼႆႉ မီးတပ်ႉ 332 ၼႆၶႃႈၼေႃႈ၊ တူင်းၼိတ်ႉလႄႈ 520 ၼႆၶႃႈၼေႃႈ၊ 520 ၶႃႈၼေႃႈ။ ဢၼ်ၼၼ်ႉမီးမႃးၸဵမ်မိူဝ်ႈႁဝ်းၶႃႈၵေႃႉလဵၵ်ႉပႆႇၵိူတ်ႇပုၼ်ႉၶႃႈၼေႃႈ။ မိူဝ်ႈၶႃႈၵေႃႉလဵၵ်ႉၼႆႉ ၶႃႈတင်းလႆႈမိူဝ်းၸွႆႈပေႃႈႁဝ်းၶဝ်ၶႃႈၼေႃႈ။ မိူဝ်ႈၼၼ်ႉၼႆႉ ဢႃႇယုၶႃႈတိုၵ်ႉႁႃလႆႈ 8 ၶူပ်ႇၶႃႈၼေႃႈ။ မၢၼ်ႈၼႆႉ ၶၢၼ်းၵူၼ်းဝၢၼ်ႈမိူဝ်း ႁဵတ်းတပ်ႉႁဵတ်းတႃႇပၼ်ၶဝ် မုင်းလင်ၶႃးဝႃႈ ႁဵတ်းဢီႈသင်ဢီႈသင်ဝႃႈၶႃႈၼေႃႈ။ ႁဝ်းၶႃႈၵေႃႈ မိူဝ်းၸွမ်းပေႃႈႁဝ်းၶဝ် တီႈၼႂ်းတပ်ႉမၢၼ်ႈပုၼ်ႉၶႃႈၼႃႇ၊ ၵႂၢင်းမႃးပေႃႈလုင်း လွႆဝေႃႇမႃႉပုၼ်ႉၶႃႈၼႃႇ။ ၵမ်းၼႆႉၼႆ မၼ်းပေႃးမီးၼမ်သင်ဢေႃႈၶႃႈ တပ်ႉသိုၵ်းမၢၼ်ႈမိူဝ်ႈလဵဝ်ၼႆႉၶႃႈၼႃႇ။ မၼ်းတေႃႈတႄႉဝႃႈ မီးဢၼ်ၵူၼ်းပႂ်ႉတပ်ႉဢွၼ်ႇ မၼ်းတေႃႇတေႃႇတၢၼ်ႇတၢၼ်ႇၵူၺ်းဢေႃႈၶႃႈၼႃႇ။ မၼ်းၵႂႃႇတၢႆတၢင်းလႃႈသဵဝ်ႈပုၼ်ႉ ၼမ်ၼႃႇယဝ်ႉ။ မၼ်းၵႂႃႇတၢႆတၢင်းလဝ်ႉၵၢႆးပုၼ်ႉ ၼမ်ၼႃႇၶႃႈၼေႃႈ။ ယဝ်ႉၵေႃႈ မၼ်းၵႂႃႇတၢႆတၢင်းမိူင်းၶၢင်ဝႃႈ မိူင်းၵုတ်ႈ မိူင်းမိတ်ႈဝႃႈၼႆ ပလွင်ႁႆႈပၼ်ၶဝ်ၵွႆ ၼမ်ၼႃႇၶႃႈ။ ၶူဝ်းလၢႆး သိူဝ်ႈလၢႆးၵၢႆႇၵွၼ်ႇႁဝ်းၶႃႈ ဢမ်ႇတၢပ်ႈလႆႈၵူဝ်ၶႃႈ။ ဢၼ်တီႈၶဝ်ဢဝ်မႃးထႅင်ႈၵူၼ်းမႂ်ႇၸိူဝ်းၼႆႉၵေႃႈ သွၼ်ႁႂ်ႈၶၢဝ်းတၢင်း 4-5 ဝၼ်းၼႆႉ ဢၢပ်ႈပၼ်ၵွင်ႈႁႂ်ႈၸႂ်ႉၵႂႃႇယိုဝ်းၶႃႈၼႃႇ။ ၺွပ်းလိပ်းဢဝ်ၵေႃႈလႆႈၶႃႈ ၸိူဝ်းၼၼ်ႉၶႃႈၼႃႇ။ ဢမ်ႇဝႃႈမႄႈယိင်းၵူၼ်းၸၢႆး မႃးၽိုၵ်းၵၢၼ်သိုၵ်းႁႂ်ႈ 14 15 ဝၼ်း ၸႂ်ႉၵႂႃႇၶိုၼ်ႈၼႃႈသိုၵ်း ၼၼ်ႉ လူဝ်ႇတီႉၺွပ်းလိပ်းဢဝ်ယဝ်ႉၶႃႈ။ ၽုၵ်ႇဢဝ်ၵွင်ႈၶဝ်ပႅတ်ႈမူတ်းမူတ်းၶႃႈၼႃႇ။ ယဝ်ႉၵေႃႈ ၵူၼ်းမိူင်းႁဝ်းၶႃႈၼေႃႈ ႁဝ်းၶႃႈလူဝ်ႇလႆႈပၼ်ႁႅင်းၶူဝ်းလၢႆးႁဝ်းၶႃႈၼေႃႈ။ ၶူဝ်းလၢႆးၼႆႉ ပိူၼ်ႈႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း ဢၼ်တႄႉမၼ်းၶႃႈၼေႃႈ။ ပိူၼ်ႈဢမ်ႇမႃးလွၵ်ႇလႅၼ်ပႅတ်ႉၵိၼ်ၼိူဝ်ၵူၼ်းမိူင်းႁဝ်းၶႃႈၶႃႈၼေႃႈ။ ႁဝ်းၶႃႈလူဝ်ႇလႆႈၸွႆႈထႅမ်ၶူဝ်းလၢႆး ယႂ်ႇယႂ်ႇၼမ်ၼမ် ဢမ်ႇဝႃႈတၢင်းၽၢႆႇၵၢၼ်ၶၢဝ်ႇႁႃႉၼႆၶႃႈၼေႃႈ ၵေႃႈလႆႈမီး ၶၢဝ်ႇငၢဝ်းၸိူင်ႉႁိုဝ် ၶၢဝ်ႇငၢဝ်းလၢၵ်ႇလၢႆးၸိူင်ႉႁိုဝ် တႃႇတေမႃးတုမ်ႉတိူဝ်ႉသိုၵ်းႁဝ်းၼႄႇ တုမ်ႉတိူဝ်ႉၵူၼ်းမိူင်းၼႄႇ ၼႆႁဝ်း လူဝ်ႇလႆႈသူင်ႇပၼ်သိုၵ်းႁဝ်းၼႆၶႃႈၼေႃႈ။ ၵေႃႉသိုၵ်းၵေႃႉႁၢၼ်ႁဝ်းၼႆၶႃႈၼေႃႈ။ ၽၢႆႇၵၢၼ်ၶၢဝ်ႇၵေႃႈ လူဝ်ႇၸွႆႈၵေႃႉသိုၵ်းၵေႃႉႁၢၼ်ႁဝ်း၊ ၽၢႆႇၶဝ်ႈၼမ်ႉတၢင်းၵိၼ်ၵေႃႈ ႁဝ်းၶႃႈလူဝ်ႇၸွႆႈၶဝ်ၶႃႈၼေႃႈ။ ၶူဝ်းလၢႆးၼႆႉ ပေႃႇလၸီႇမၼ်းၵေႃႈ ၶႅမ်ႉတႄႉတႄႉၶႃႈၼေႃႈ။ ပေႃႇလၸီႇ ၽဵဝ်ႈမူၺ်ႉ ယႃႈမဝ်းၵမ်၊ ယႃႈမဝ်းၵမ်ၼႆႉ မၼ်းဢမ်ႇလီၶႃႈၼေႃႈ။ ၵႂႃႇတူၵ်းသႂ်ႇၼႂ်းႁိူၼ်းၽႂ် လုၵ်ႈၽႂ်မေးၽႂ်ၵေႃႈ မၼ်းဢမ်ႇလီၶႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈတေၵႆႉႁၼ် ၵမ်ႈၽူဝ်ႁႅမ်မေးတၢႆဝႃႈၼႆၶႃႈၼေႃႈ၊ ၵမ်ႈဝႃႈ ႁႅမ်ပေႃႈႁႅမ်မႄႈ ႁႅမ်လုၵ်ႈတၢႆဝႃႈၼႆၵေႃႈ ပိူဝ်ႈဝႃႈၶဝ်ၵိၼ်ယႃႈမႃႉၼမ်ၼႃႇႁေလႄႈ မၼ်းယွင်ႇယႃႈမႃႉၶႃႈၼေႃႈ။ ပေႃးမၼ်းယွင်ႇယႃႈမႃႉမႃးယဝ်ႉၼႆ မၼ်းဢမ်ႇဝူၼ်ႉထိုင်ၼႃႈပေႃႈၼႃႈမႄႈ ၼႃႈလုၵ်ႈၼႃႈမေးၶႃႈ။ မၼ်းမီးမိတ်ႈၵေႃႈဢဝ်မိတ်ႈ မီးၶွၼ်ႉၵေႃႈဢဝ်ၶွၼ်ႉ ႁႂ်ႈမၼ်းတေႁႅမ်ၵႂႃႇ ႁႂ်ႈၼၼ်ႉၶႃႈၼႃႇ။ ၶူဝ်းလၢႆးႁဝ်းၶႃႈၵေႃႈ မီးပေႃႇလသီႇ တႃႇတေၽဵဝ်ႈမူၺ်ႉယႃႈမဝ်းၵမ်ၶႃႈၼေႃႈ။ ယဝ်ႉၵေႃႈ ၵူၼ်းဢၼ်တေႁဵတ်းၵိၼ်ယႃႈမဝ်းၵမ်ၼၼ်ႉ သမ်ႉဢမ်ႇၵျိူၵ်ႈၶူဝ်းလၢႆးၼႆၶႃႈၼေႃႈ။ ၵူၼ်းဢၼ်ၵႃႉၶၢႆယႃႈမဝ်းၵမ် ၵူႈၸုမ်းၸုမ်းၼႆႉ သမ်ႉဢမ်ႇၵျိူၵ်ႈၶူဝ်းလၢႆး၊ ၶႂ်ႈတိုၵ်းၶူဝ်းလၢႆး ၶႂ်ႈမၢင်ၶူဝ်းလၢႆးပႅတ်ႈ ႁႂ်ႈၼၼ်ႉတိၵ်းတိၵ်းၶႃႈၼေႃႈ။ မၼ်းပဵၼ်ၸိူင်ႉၼႆ။ မိူဝ်ႈလဵဝ်ၵေႃႈ တၢင်းလႅၼ်လိၼ်တႆးထႆးၶႃႈၼေႃႈ၊ လႅၼ်လိၼ်တႆးထႆးၼႆႉၵေႃႈ ပီႈၼွင်ႉဝႃႉလႄႈ တင်းပီႈၼွင်ႉထႆးၶဝ်ၵေႃႈ ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ၼႆၶႃႈၼေႃႈ။ ၵွပ်ႈပိူဝ်ႈသင်လႄႈ ပီႈၼွင်ႉဝႃႉၶဝ်လႄႈ သူမ်ႈတမ်ၼႆၶႃႈၼေႃႈ၊ မႂ်ႇသုင်ၶႃႈ သူမ်ႈတမ် သူမ်ႈတမ် ၶျွပ်ႈၵိၼ်သူမ်ႈတမ်ၼႆၶႃႈၼေႃႈ၊ ၸိုဝ်ႈၽဵတ်ႉ ယိၼ်းၸူမ်းၶႃႈ တီႈၶဝ်ႈမႃးပၼ်ႁဵၼ်းပၼ်ႁႅင်းၶႃႈၼေႃႈ။ ပီႈၼွင်ႉထႆးလႄႈ ပီႈၼွင်ႉဝႃႉၶဝ်ၵေႃႈ ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ၼႆၶႃႈၼေႃႈ။ ၵွပ်ႈပိူဝ်ႈသင်လႄႈ ၶဝ်ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ၶႃႈလႃႇၼႆ ၵွပ်ႈပိူဝ်ႈဝႃႈ ပီႈၼွင်ႉဝႃႉၶဝ်ၼႆႉသမ်ႉၶႃႈၼေႃႈ ပူၼ်ႉလႅၼ်လိၼ်မၢၼ်ႈ ၶဝ်ႈမႃးၼႂ်းလႅၼ်လိၼ်ထႆးၼႆၶႃႈဝႃႈ ပီႈၼွင်ႉထႆးၶဝ်ဝႃႈၶႃႈၼႃႇ။ ပီႈၼွင်ႉထႆးၶဝ်ၵေႃႈ ႁွင်ႉဢဝ်ႁူဝ်ၼႃႈပီႈၼွင်ႉဝႃႉၶဝ်မႃးၶႃႈၼေႃႈ၊ မႃးဢုပ်ႇၵုမ်ၵၼ်တီႈၵဵင်းမႆႇၼႆႉ ၶဝ်မႃးတႃႇၵူၼ်းလၢႆၵေႃႉၶႃႈၼႃႇ၊ ၵူၼ်းႁႃႈႁူၵ်းၵေႃႉၼႆၶႃႈယူႇၼေႃႈ။ ၵူၼ်းႁႃႈၵေႃႉၶႃႈယူႇ။ ဢၼ်တီႈလုၵ်ႉပၢင်သၢင်းမႃးၼႆႉ တႃႇသၢမ်ၵေႃႉၼႆၶႃႈၼေႃႈ။ ဢၼ်တီႈလုၵ်ႉတၢင်းႁူၺ်ႈဢေႃႈ ၼႃးၵွင်းမူးမႃးသမ်ႉ သွင်ၵေႃႉၼႆၶႃႈၼေႃႈ။ မႃးဢုပ်ႇၵုမ်ၵၼ်တီႈၵဵင်းမႆႇၼႆႉဝႃႈ ႁႂ်ႈပီႈၼွင်ႉဝႃႉၶဝ်ၼႆႉ ထွၼ်ပၼ်ၶိုၼ်းၼႆၶႃႈၼေႃႈ၊ ဢၼ်တီႈပူၼ်ႉပႅၼ်မႃးလႅၼ်လိၼ် ၼႂ်းလႅၼ်လိၼ်ထႆးႁဝ်းၼႆႉၼႆၶႃႈၼေႃႈ၊ ဢၼ်တၢင်းပၢႆးမႄႈႁွင်ႈသွၼ်ၼႆႉၶႃႈယူႇၼေႃႈ။ ၶဝ်ဝႃႈမီးယူႇ ႁႃႈႁူၵ်းၸဵတ်းတီႈၼႆၶႃႈၼေႃႈ တီႈၶဝ်မႃးပၵ်းတပ်ႉသေလႄႈ ပူၼ်ႉပႅၼ်ၶဝ်ႈမႃးၶႃႈၼေႃႈ။ ၵမ်းၼႆႉ ပီႈၼွင်ႉဝႃႉၵေႃႈ ႁဝ်းတေမိူဝ်းၽိုၵ်းသႃတွင်ႈထၢမ်ၵၼ်တူၺ်းၵွၼ်ႇၼႆ ဝႆႉပၼ်ၶၢဝ်းယၢမ်းႁဝ်းၶႃႈ 1 လိူၼ်ၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းတေၶူပ်း 1 လိူၼ်ၼႆႉ မိူဝ်ႈလႂ်လႃႇၼႆ ဝၼ်းထီႉ 18 လိူၼ်ထူၼ်ႈ 12 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 5 ၶႃႈၼေႃႈ၊ ဝၼ်းထီႉ 5 ထိုင်ဝၼ်းထီႉ 18 ၵေႃႈ ၵိုတ်းထႅင်ႈၶၢဝ်းတၢင်း 13 ဝၼ်းၵူၺ်းယဝ်ႉၶႃႈ။ ၵူၺ်းၼႃႇ ၵိုတ်းၶၢဝ်းတၢင်း 13 ဝၼ်းၼႆႉ ဢမ်ႇပႆႇႁၼ်ပီႈၼွင်ႉဝႃႉၶဝ် တႃႇတေထွၼ်ၼႆၶႃႈၼေႃႈ၊ ဢမ်ႇပႆႇႁၼ်ပီႈၼွင်ႉဝႃႉၶဝ် တူင်ႉတိုၼ်ႇႁေလႄႈ ၵဵပ်းၶူဝ်းၵဵပ်းလဵၼ်း ထွၼ်ဢွၵ်ႇတီႈၼႂ်းၼင်လိၼ်ထႆးၼႆၶႃႈၼေႃႈ။ သမ်ႉပၢႆဢမ်ႇၵႃးၼႆၶႃႈၼေႃႈ၊ သမ်ႉပၢႆၽိူမ်ႉထႅမ်ႁႅင်းသိုၵ်းၶဝ်ႈမႃးထႅင်ႈၼႆၶႃႈၼေႃႈ။ ၵမ်းၼႆႉ ပီႈၼွင်ႉထႆးၶဝ်ၵေႃႈ ပေႃးပဵၼ်ၸိူင်ႉၼႆၼႆ ဢမ်ႇလႅပ်ႈလႆႈယဝ်ႉၼႆၶႃႈၼေႃႈ။ ႁၼ်ဝႃႉၶဝ်ၽိူမ်ႉထႅမ်ႁႅင်းသိုၵ်းၶဝ်ႈမႃးၼႆ ႁဝ်းၵေႃႈတွင်ႈၽိူမ်ႉထႅမ်ႁႅင်းသိုၵ်းၼႆ။ မိူဝ်ႈလဵဝ်ၼႆႉ ၸွမ်းလႅၼ်လိၼ်ၼႆႉၵေႃႈ ၶဵင်ႈၶႅင်ႁႅင်းသိုၵ်းတေႃႇၵၼ်ၼႆၶႃႈၼေႃႈ။ ဢမ်ႇႁူႉဝႃႈ သဵင်မၼ်းတေတႅၵ်ႇႁိုဝ်ဢမ်ႇတႅၵ်ႇၼႆတႄႉ ပႆႇၸၢင်ႈလၢတ်ႈၶႃႈၼေႃႈ။ တၢင်းၼိူဝ်မၼ်းၵေႃႈ တိုၵ်ႉႁႃတေဢုပ်ႇၵုမ်ၵၼ်တူၺ်းထႅင်ႈယူႇၶႃႈယူႇၼေႃႈ။ ပေႃးဝႃႈပီႈၼွင်ႉဝႃႉၶဝ် ယွမ်းထွႆပၼ်လီလီၼႆၵေႃႈ ထႆးၵေႃႈတေဢမ်ႇယိုဝ်းၶဝ်ၼၼ်ႉၶႃႈၼႃႇၼေႃႈ။ ပေႃးဝႃႈဢမ်ႇထွႆပၼ်လီလီၼႆၵေႃႈ ပီႈၼွင်ႉထႆးၶဝ်ၵေႃႈ ဢမ်ႇပေႃးၶႂ်ႈၶၢမ်ႇၼႆၶႃႈၼေႃႈ။ ဢမ်ႇပေႃးၶႂ်ႈၶၢမ်ႇဝႃႈ ၵွပ်ႈပိူဝ်ႈဝႃႈ ႁဝ်းမီးဝၢၼ်ႈမီးမိူင်းယူႇ ႁဵတ်းသင်လႄႈ သမ်ႉပွႆႇပၼ်ပိူၼ်ႈ ပူၼ်ႉပႅၼ်ၶဝ်ႈမႃးၼႂ်းၼင်လိၼ်ဝၢၼ်ႈမိူင်းႁဝ်း။ ႁဝ်းမီးသိုၵ်းႁၢၼ်ယူႇ တႁၢၼ်ႁဝ်းမီးယူႇ ႁဵတ်းသင်လႄႈ တႁၢၼ်ႁဝ်း ဢမ်ႇၵႅတ်ႇၶႄၼင်လိၼ်ၼႆ ဢၼ်ပီႈၼွင်ႉၵူၼ်းထႆးၶဝ် ၵမ်ႈၼမ်ၼမ် ပိူၼ်ႈၵေႃႈ ဝႃႈၸိူင်ႉၼၼ်ၶႃႈၼေႃႈ။ ၵူၺ်းၵႃႈ ပေႃးထိုင်ဝၼ်းထီႉ 18 မႃး ပေႃးပီႈၼွင်ႉဝႃႉၶဝ်ဢမ်ႇထွၼ်ၼႆၵေႃႈ ပေႃးပီႈၼွင်ႉဝႃႉၶဝ်ဢမ်ႇထွၼ်ၼႆၵေႃႈ ၸၢင်ႈသဵင်ၵွင်ႈမၼ်းၸၢင်ႈတႅၵ်ႇလႆႈၶႃႈၼေႃႈ။ ပီႈၼွင်ႉဝႃႉၶဝ်သမ်ႉဝႃႈႁိုဝ် ႁင်းပီႈၼွင်ႉထႆးၼႆၶႃႈၼေႃႈ။ ပီႈၼွင်ႉဝႃႉၶဝ်ဝႃႈ ႁဝ်းဢမ်ႇလႆႈပူၼ်ႉပႅၼ်လႅၼ်လိၼ်ၼႆၶႃႈၼေႃႈ။ ဢၼ်ၼႆႉမၼ်းပဵၼ်ၼႂ်းၼင်လိၼ်မိူင်းမၢၼ်ႈၼႆၶႃႈဝႃႈၼႃ။ သင်ၸိူဝ်ႉဝႃႈၶႂ်ႈႁဝ်းထွၼ်ၼႆ လူဝ်ႇလႆႈၵႂႃႇထၢမ်တူၺ်းမၢၼ်ႈၵွၼ်ႇ ၸွင်ႇဝႃႉၶဝ်ပူၼ်ႉပႅၼ်တီႈလိၼ်ၼႆၶႃႈၼေႃႈ။ ႁႂ်ႈထႆးၼႆႉၵႂႃႇထၢမ်တူၺ်းမၢၼ်ႈၼႆၶႃႈဝႃႈၶႃႈၼႃ။ ၵွပ်ႈပိူဝ်ႈဝႃႈႁဝ်းၼႆႉယူႇၽၢႆႇတႂ်ႈမၢၼ်ႈၼႆ ၵူၺ်းၵႃႈဝႃႈ ဝႃႉၶဝ်ယူႇၽၢႆႇတႂ်ႈမၢၼ်ႈသေတႃႉၼႆၵေႃႈ မၢၼ်ႈသမ်ႉၶိုၼ်းၵူဝ်ဝႃႉၶႃႈၼႆ မိူဝ်ႈလဵဝ်ၼႆႉၶႃႈၼႃ။ ၵွပ်ႈပိူဝ်ႈဝႃႈ ဢဵၼ်ႁႅင်းပီႈၼွင်ႉဝႃႉၼႆႉ မၼ်းယႂ်ႇၼႃႇၶႃႈၼႃ။ မၼ်းၵေႃႈမီးၵႃးတႅင်ႇ ၵႃးၵၢပ်ႇလဵၵ်း မီးၵွင်ႈၶိူင်ႈၵွင်ႈလူင် ဢၼ်ယိုဝ်းလႆႈၵႆၵႆၶႃႈၼေႃႈ ပဵၼ် 10 ၵီႇလူဝ်ႇ 20 ၵီႇလူဝ်ႇ ၵွပ်ႈပိူဝ်ႈဝႃႈ ၶဝ်သိုဝ်ႉမႃးမိူင်းၶႄႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဝႃႉၼႆႉမၼ်းပိုင်ႈဢိင်ၶႄႇ ပေႃႈလဵင်ႉၶွင်ၶဝ်ၼၼ်ႉပဵၼ်ၶႄႇ ယဝ်ႉၵေႃႈ ဝႃႉၼႆႉပိုင်ႈဢိင်ၶႄႇၼမ်လိူဝ်သေ ပိုင်ႈဢိင်မၢၼ်ႈၶႃႈၼေႃႈ။ မၼ်းပိုင်ႈဢိင်ၼမ်လိူဝ်သေမၢၼ်ႈ။ မၢၼ်ႈၼႆႉတႄႉၵေႃႈ မၼ်းပေႃးလႆႈပိုင်ႈဢိင်သင်တႄႉတႄႉၶႃႈၼေႃႈ။ ပီႈၼွင်ႉဝႃႉၶဝ်ၼႆႉ ႁမ်ႉမၢၵ်ႈမီးမႃးၸိူင်ႉႁိုဝ်ၶႃႈလႃႇၼႆ ၵွပ်ႈပိူဝ်ႈဝႃႈ ၶဝ်ႁဵတ်းယႃႈမႃႉႁႂ်ႈလႆႈသူင်ႇၶဝ်ႈမႃးၶၢႆၼႂ်းမိူင်းထႆးၶႃႈၼေႃႈ။ ၵူၺ်းၵႃႈ ၼႂ်းမိူင်းၶႄႇတႄႉ ၶႄႇၶဝ်လၢတ်ႈပုတ်းၶၢတ်ႇၶႃႈၼေႃႈ။ ပေႃးဝႃႈႁဵတ်းယႃႈမႃႉၵေႃႈ ယႃႇပေသူင်ႇၶဝ်ႈမႃးၼႂ်းမိူင်းႁဝ်းၼႆၶႃႈၼေႃႈ။ ပေႃးသူင်ႇမႃးတႄႉဢမ်ႇလႆႈ ၶႄႇၶဝ်ၼႆႉမီးတၢမ်ႇတၢႆၶႃႈၼေႃႈ။ ၵူၼ်းၵႃႉယႃႈမႃႉ ဢမ်ႇဝႃႈၵူၼ်းယိင်းၵူၼ်းၸၢႆး ဢမ်ႇဝႃႈၵူၼ်းၽၢၼ်ၵူၼ်းမီး ၵႃႈမၼ်းၶႂ်ႈရူၺ်း ၵႃႈမၼ်းၶႂ်ႈမီးဢႃႉ ၵႃႈမၼ်းၶႂ်ႈႁၢင်ႈလီဢႃႉ မႄႈယိင်းၵေႃႈမၼ်းယိုဝ်းပႅတ်ႈဢႃႉ ၶႄႇၼႆႉ။ ၵွပ်ႈပိူဝ်ႈဝႃႈ ပၵ်းပိူင်ၸီးၵၢၼ်းၶဝ်ၼၼ်ႉ မၼ်းၶဵင်ႈၶႃႈၼေႃႈ။ ဝႃႉၵေႃႈဢမ်ႇႁတ်းသူင်ႇယႃႈမဝ်းၵမ်ယႃႈမႃႉၶဝ်ႈၼႂ်းမိူင်းၶႄႇလႃးလႃးၶႃႈ။ ပေႃးဝႃႈသူင်ႇၶဝ်ႈၼႂ်းမိူင်းၶႄႇလႆႈတႄႉလႆႈၶႃႈၼႆၼႃႇ ပဵၼ်ပေႃႈလဵင်ႉၶဝ်ၵမ်း မႃးသိမ်းပႅတ်ႈၶဝ်ႁႅဝ်ၶႃႈၼႃႇ။ ၵွင်ႈၵၢင်ႇလၢၵ်ႈၼၢၵ်ႈ ၵူႈၸိူဝ်ႉၵူႈမဵဝ်းၼႆႉ သိုဝ်ႉမႃးတီႈၶႄႇတင်းၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ၶိူင်ႈႁဵတ်းမၢၵ်ႇၵွင်ႈၸိူဝ်းၼႆႉ ၶဝ်မီးၶႃႈၼႃႇ။ ၶဝ်သိုဝ်ႉမႃးတီႈလႂ်ၼႆ သိုဝ်ႉမႃးတီႈပေႃႈလဵင်ႉၶဝ်ၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ၵွပ်ႈပိူဝ်ႈဝႃႈ ၶႄႇၼႆႉၸွႆႈၶဝ်ၼႆလႄႈ ပီႈၼွင်ႉဝႃႉၼႆႉ မီးဢဵၼ်ႁႅင်းယႂ်ႇၶႃႈၼေႃႈ။ ဢမ်ႇပေႃးၶႂ်ႈၵူဝ်ၵိၼ်ၽႂ်။ ၼႂ်းမိူင်းမၢၼ်ႈ သိုၵ်းမၢၼ်ႈၵေႃႈ မၼ်းဢမ်ႇၵူဝ်ၶႃႈၼေႃႈ။ သိုၵ်းၵူႈမူႇၵူႈၸုမ်းၼႆႉ မၼ်းဢမ်ႇၵူဝ်ၽႂ်ၶႃႈ။ ၵွပ်ႈပိူဝ်ႈဝႃႈ ဢဵၼ်ႁႅင်းမၼ်းယႂ်ႇ မၼ်းၶူၼ်ႉလူမ်ႉပႅတ်ႈၶုၼ်သႃႇၶႃႈၼႃႇ။ ဢၼ်မၼ်းၵူဝ်ၼႆႉ မီးၶုၼ်သႃႇလႄႈ ၸဝ်ႈၵၢၼ်းၸဵတ်းၶႃႈၼေႃႈ။ ၸဝ်ႈၵၢၼ်းၸဵတ်းၵေႃႈ သဵင်ႈၵၢမ်ႇသုတ်းမုၼ်ၵႂႃႇ မိူဝ်ႈပီၵၢႆၶႃႈၼႃႇၼေႃႈ။ တူဝ်ပရၢပ်ႇမၼ်းၶႃႈၼႃႇ။ ၸဝ်ႈၶုၼ်သႃႇၵေႃႈ ၶႄႇၵွင်လၢၵ်ႈၼၢၵ်ႈပၼ်မၢၼ်ႈ ၸဵမ်မိူဝ်ႈ 1995 ပုၼ်ႉၼေႃႈၶႃႈၼႃႇ။ ဝၢႆးၶုၼ်သႃႇ ၵူၼ်ႇပင်းလူႉလႅဝ်ၵႂႃႇယဝ်ႉၼႆၵေႃႈ ပီႈၼွင်ႉဝႃႉၶဝ် မႃးပုတ်ႈတႅၼ်းဢဝ်ၶႃႈၼၼ်ႉၶႃႈၼႃႇ။ မိူဝ်ႈၵွၼ်ႇၼႆႉ ပိူၼ်ႈသႂ်ႇလၢႆးပၢႆႉသီၶုၼ်သႃႇမဵဝ်းလဵဝ်ၶႃႈ။ ဢမ်ႇဝႃႈၸုမ်းလႂ် ၶုၼ်သႃႇၼႆႉၵႃႉယႃႈ ၶုၼ်သႃႇၼႆႉပဵၼ်ၶုၼ်ႁေႃၶမ်းယႃႈၽိၼ်ႇ ရႃႇသႃႇယႃႇသဵပ်ႇတိတ်ႉၼႆၶႃႈၼေႃႈ။ ၵႂၢမ်းထႆးႁွင်ႉဝႃႈ ရႃႇသႃႇယႃႇသဵပ်ႇတိတ်ႉၼႆ ၶုၼ်ႁေႃၶမ်းယႃႈၽိၼ်ႇၼႆၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၶဝ်တေၺွပ်းမၼ်းၼႆ သင်ၸိူဝ်ႉဝႃႈ ၽႂ်ၺွပ်းလႆႈတူဝ်ၶုၼ်သႃႇ တေပၼ်ငိုၼ်း 2 လၢၼ်ႉတေႃႇလႃႇဢမေႇရိၵၢၼ်ႇၼႆ ထႆးၵေႃႈဝႃႈတေၺွပ်းၶႃႈၼေႃႈ၊ မၢၼ်ႈၵေႃႈဝႃႈတေၺွပ်း၊ ၸုမ်းၼၼ်ႉၸုမ်းၼႆႉၵေႃႈဝႃႈတေၺွပ်းၼႆ။ ထႅင်ႈလွင်ႈၼိုင်ႈၵေႃႈ ၶုၼ်သႃႇၵေႃႈ ၽၢႆႇၼႂ်းမၼ်းသမ်ႉတႅၵ်ႇၶႃႈၼေႃႈ။ ၸဝ်ႈၵၢၼ်းယွတ်ႈၵေႃႈ ဝႃႈၼေႃႈ တင်းလုၵ်ႈၼွင်ႉတပႄး 2000 ပၢႆ တႅၵ်ႇဢွၵ်ႇၶုၼ်သႃႇၵႂႃႇၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ ၶုၼ်သႃႇၼႆႉ မၼ်းႁၵ်ႉၶႄႇလႄႈ သမ်ႉၸင်းတႆးၼႆၶႃႈဝႃႈၼႃႇ။ ၼႂ်းၽၢႆႇၼႂ်းမၼ်းတႅၵ်ႇၵၼ်ၸိူင်ႉၼၼ်။ ၵွပ်ႈပိူဝ်ႈဝႃႈ ၶုၼ်သႃႇၼႆႉ မၼ်းပဵၼ်ၶႄႇ ၵူၺ်းၵႃႈ သမ်ႉၸင်းတႆးၼႆဝႃႈၶႃႈဝႃႈ။ ယွၼ်ႉပိူဝ်ႈၼၼ်လႄႈ ၽၢႆႇၼႂ်းမၼ်းတႅၵ်ႇသေတၢင်းၼိုင်ႈ ထႅင်ႈလွင်ႈၼိုင်ႈ တၢင်းၼွၵ်ႈမိူင်းၵေႃႈ ပိူၼ်ႈတေၺွပ်းၼႆ ၶုၼ်သႃႇၼႆႉ မၼ်းမီးတၢင်းလိူၵ်ႈသင်ဢေႃႈၶႃႈၼႃႇ။ ပေႃးဝႃႈမၼ်းမီးတၢင်းလိူၵ်ႈယဝ်ႉၼႆၵေႃႈ မၼ်းၵေႃႈတိတ်းတေႃႇတၢင်းမၢၼ်ႈၶဝ် ပေႃးႁဝ်းမႃးဝၢင်းၶိူင်ႈပၼ်သူၼႆ ၸွင်ႇသူတေၺွပ်းႁဝ်း သူင်ႇလုမ်းၵမ်ႇၽႃႇ လုမ်းတြႃးႁႃႉၼႆ မၢၼ်ႈၵေႃႈဝႃႈ ႁဝ်းဢမ်ႇၺွပ်း ႁဝ်းဢမ်ႇသူင်ႇပၼ်ၼႆဝႃႈၼႃႇ။ ပေႃးဝၢင်းၶိူင်ႈတေႃႇႁဝ်းတႄႉၼႆ ၶုၼ်သႃႇၵေႃႈ လိူၵ်ႈသဵၼ်ႈတၢင်းတီႈဝႃႈ ဝၢင်းၶိူင်ႈပၼ်မၢၼ်ႈၼၼ်ႉၶႃႈၼႃႇၼေႃႈ။ မိူဝ်ႈၵွၼ်ႇၼႆႉ ပီႈၼွင်ႉဝႃႉၼႆႉၵေႃႈ တၢင်းတူၵ်းၶူင်းၼႆႉ ပေႃးမူၺ်ႉမူတ်းယဝ်ႉၶႃႈၼႃႇ။ မိူဝ်ႈပၢၼ်ၶုၼ်သႃႇၼႆႉ မိူဝ်ႈ 1977 ၼႆႉၶႃႈၼႃႇ၊ မိူဝ်ႈ 1977 ၼႆႉၼႆ ပီႈၼွင်ႉဝၢၼ်ႈႁႆး သိုၵ်း SSPP ၶူဝ်းၶဵဝ်ၼႆႉ ၵႂႃႇႁွင်ႉပီႈၼွင်ႉဝႃႉ ၶၢမ်ႈၶူင်းမႃးၶႃႈၼႃႇ၊ မႃးတၢင်းတၢင်ႉယၢၼ်းၼႆႉ မႃးတၢင်းတၢင်ႉယၢၼ်း မႃးတိုၵ်းတၢင်းလွႆမေႃႇ မႃးတိုၵ်းၸဝ်ႈၶုၼ်သႃႇၶဝ်ၸိူဝ်းၼႆႉၶႃႈၼႃႇ၊ လူင်းမႃးတၢင်းလၢႆးၶႃႈ မိူင်းၵိုင်ၶႃႈၼေႃႈ။ လူင်းမႃးၽႅဝ်တၢင်းၵုၼ်ႇပွၼ်ႇသၼဵၼ်း ပၢင်လူင် မႃးၽႅဝ်တၢင်းလၢင်းၶိူဝ်းမိူင်းပၼ်ႇ ၸိူဝ်းၼႆႉၶႃႈ ၶဝ်မႃးလိုပ်ႈလမ်း ၶုၼ်သႃႇလႄႈ ၸဝ်ႈၵွၼ်းၸိူင်းၶႃႈၼေႃႈ။ ႁဵတ်းၼၼ်ၼႃႇ ပီႈၼွင်ႉၶူဝ်းၶဵဝ်ၶဝ် ႁွင်ႉမႃး မိူဝ်ႈ 1977 ၶႃႈၼေႃႈ။ ၶဝ်ၵႂႃႇႁပ်ႉၶၢမ်ႇ ဝႃႇတၶွမ်ႇမိဝ်ႇၼိတ်ႉ ၸွမ်းၵၼ်တင်းဝႃႉၶႃႈၼႃႇ။ ဝႃႉၼႆႉ ႁပ်ႉၶၢမ်ႇသေတင်းၶဝ် ၵေႃႉဢၼ်ၵေႃႇတင်ႈပၼ် တပ်ႉသိုၵ်းဝႃႉၵေႃႈ သမ်ႉပဵၼ်ပႃႉတဵင်းတိၼ်ႇ ပဵၼ်မၢၼ်ႈၶႃႈၼေႃႈ။ ၵမ်းလိုၼ်းမႃး ၶဝ်ၵေႃႈၵႂႃႇယွမ်းႁဵတ်း တႂ်ႈၶွမ်ႇမိဝ်ႇၼိတ်ႉမိူင်းၶႄႇ ၶဝ်ၵေႃႈလႆႈတၢင်းၸွႆႈထႅမ်တီႈၶႄႇမႃး ၵွင်ႈၵၢင်ႇလၢၵ်ႈၼၢၵ်ႈ တင်းၼမ်တင်းလၢႆၶႃႈၼေႃႈ။ ၵမ်းလိုၼ်းသုတ်းမႃး SSPP ၶူဝ်းၶဵဝ် ၸဝ်ႈသိူဝ်ထႅၼ်ႈၶဝ် ၸိူဝ်းၼႆႉၵေႃႈ ၶိုၼ်းၵႂႃႇယွၼ်းတၢင်းၸွႆႈထႅမ်တီႈမိူင်းၶႄႇ။ မိူင်းၶႄႇဝႃႈ မိူဝ်ႈလဵဝ်ၼႆႉ ႁဝ်းပၼ်ၵႂႃႇတီႈဝႃႉယဝ်ႉ၊ ပေႃးသူၶႂ်ႈလႆႈတၢင်းၸွႆႈထႅမ်ၵေႃႈ ၵႂႃႇယွၼ်းတီႈဝႃႉၼႆ ဝႃႉၵေႃႈပၼ်ၵွင်ႈၶဝ်မႃး 2000 ၶႃႈၼေႃႈ။ ပေႃးဝႃႈလႆႈမႃးၵွင်ႈ 2000 ယဝ်ႉၼႆၵေႃႈ ဢဵၼ်ႁႅင်းၵွင်ႈၶႃႈၼေႃႈ မၢၵ်ႇၵွင်ႈ ဢွၼ်ၵၼ်လူင်းမႃးယိုဝ်း ၸဝ်ႈၵွၼ်းၸိူင်းၶဝ် ၸဝ်ႈၶုၼ်သႃႇၶဝ်ၶႃႈၼေႃႈ မႃးၽႅဝ်တၢင်းလၢင်းၶိူဝ်းမိူင်းပၼ်ႇ ၸိူဝ်းၼႆႉၶႃႈၼႃႇ။ မိူဝ်ႈၽွင်းၼၼ်ႉၼႆႉ ၶဝ်ပႆႇႁူမ်ႈၵၼ်ၶႃႈ ၸဝ်ႈၵွၼ်းၸိူင်း ၸဝ်ႈၶုၼ်သႃႇ။ ၸဝ်ႈၶုၼ်သႃႇၼႆႉ ၸိုဝ်ႈတပ်ႉသိုၵ်းမၼ်းႁွင်ႉဝႃႈ SUA ၼႆၶႃႈၼေႃႈ။ SUA S ၼႆႉပဵၼ်သျၢၼ်းၶႃႈၼေႃႈ၊ U ၼႆႉပွင်ႇဝႃႈ ၽွမ်ႉႁူမ်ႈ၊ A ၼႆႉပွင်ႇဝႃႈ တပ်ႉသိုၵ်း ဢႃႇမီႇ ၼႃႇ၊ ပွင်ႇဝႃႈ တပ်ႉသိုၵ်းမိူင်းတႆးၽွမ်ႉႁူမ်ႈ ၼၼ်ႉၶႃႈၼႃႇ။ ပေႃးပိၼ်ႇၵႂၢမ်းတႆးၵေႃႈ ၵမ်းၼႆႉ မိူၼ်ၸိူင်ႉၼင်ႇ ၸဝ်ႈၵွၼ်းၸိူင်းၵေႃႈ သမ်ႉတင်ႈၸိုဝ်ႈတပ်ႉသိုၵ်းဝႃႈ SURA ၼႆၼၼ်ႉၶႃႈၼႃႇ။ SURA ၵေႃႈ ပွင်ႇဝႃႈ တပ်ႉသိုၵ်းမိူင်းတႆးၽွမ်ႉႁူမ်ႈ ယဝ်ႉၵေႃႈ ႁမ်ႉဝႃႈႁိုဝ်ထႅင်ႈၵေႃႈ ဢမ်ႇႁူႉၶႃႈၼႃႇ။ ၼႆၶႃႈၵေႃႈ ဢမ်ႇပေႃးၶႂ်ႈပွင်ႇလီ။ ႁဵတ်းၼၼ်ႁေလႄႈ ၵမ်းလိုၼ်းသုတ်းမႃး ၶႃသွင်ၸုမ်းၼႆႉ ၸဝ်ႈၵွၼ်းၸိူင်းၵေႃႈ ပိုၼ်ၽၢဝ်ႇၶႃႈၼေႃႈ၊ ပိုၼ်ၽၢဝ်ႇတႃႇတေႁူမ်ႈပဵၼ်တပ်ႉသိုၵ်းမိူင်းတႆးဢၼ်လဵဝ်ၼႆ ပိုၼ်ၽၢဝ်ႇၵူႈမူႇၵူႈၸုမ်း ႁႂ်ႈမႃးႁူမ်ႈၵၼ်ၼႆ။ ဢၼ်မႃးႁူမ်ႈၸဝ်ႈၶုၼ်သႃႇၼႆႉ ဢၼ်မႃးႁူမ်ႈၸဝ်ႈၵွၼ်းၸိူင်းၼႆႉ တေမီးၸဝ်ႈၶုၼ်သႃႇၶႃႈၼေႃႈ။ ယဝ်ႉၵေႃႈ ၸဝ်ႈၸၢႆးလဵၵ်ႉၶဝ် ၸဝ်ႈၸၢမ်မႂ်ႇၶဝ် ၸိူဝ်းၼႆႉ မႃးႁူမ်ႈပဵၼ်တပ်ႉသိုၵ်းဢၼ်လဵဝ် ယဝ်ႉတင်ႈၸိုဝ်ႈၶိုၼ်ႈမႃးဝႃႈ MTA ၼႆၼၼ်ႉၶႃႈၼႃႇ။ တပ်ႉသိုၵ်းမိူင်းတႆးၼႆၶႃႈ။ M ၼႆႉပဵၼ်မိူင်းၶႃႈၼေႃႈ၊ MOURNG မိူင်းၼႆၶႃႈၼေႃႈ။ T ၼႆႉပွင်ႇဝႃႈ TAI တႆးၼႆ မိူင်းတႆး၊ A ၼႆႉပွင်ႇဝႃႈ ဢႃႇမီႇ ပွင်ႇဝႃႈ တပ်ႉသိုၵ်းမိူင်းတႆးၼၼ်ႉၶႃႈၼႃႇ။ တပ်ႉသိုၵ်းမိူင်းတႆး MTA ႁူမ်ႈပွင်ၵၼ် ၸဵမ်မိူဝ်ႈ 1985 ၼၼ်ႉၶႃႈၼႃႇၼေႃႈ။ ပေႃးဝႃႈ 1985 ယဝ်ႉၼႆၵေႃႈ ၶဝ်ႁူမ်ႈၵၼ်ယဝ်ႉၼႆ ဢဵၼ်ႁႅင်းၶဝ်ယႂ်ႇမႃး၊ ပေႃးဢဵၼ်ႁႅင်းၶဝ်ယႂ်ႇမႃးယဝ်ႉၼႆၵေႃႈ ၸဝ်ႈၶုၼ်သႃႇၼႆႉ မွပ်ႈဢမ်ႇၼၢတ်ႈပၼ်ၸဝ်ႈၵၢၼ်းၸဵတ်းၶႃႈၼေႃႈ။ မွပ်ႈဢမ်ႇၼၢတ်ႈပၼ်ၸဝ်ႈၵၢၼ်းၸဵတ်း ႁႂ်ႈဢဝ်ပုၼ်ႈၽွၼ်းလိုပ်ႈတိုၵ်း သိုၵ်းၶွမ်ႇမိဝ်ႇၼိတ်ႉတၢင်းတူၵ်းၶူင်းၼႆၶႃႈၼေႃႈ။ သိုၵ်းၶွမ်ႇမိဝ်ႇၼိတ်ႉတၢင်းတူၵ်းၶူင်း ၶွမ်ႇမိဝ်ႇၼိတ်ႉၼႆႉ မၼ်းႁၢႆႉၼႃႇၶႃႈ၊ ဢမ်ႇဝႆႉဝုၼ်ၸဝ်ႈဝုၼ်ၸၢင်း ၵူၼ်းဝၢၼ်ႈၵူၼ်းသူၼ် ႁမ်ႈပႅတ်ႈ ႁမ်ႈပႅတ်ႈၶႃႈၼေႃႈ။ ပေႃးဝႃႈမၼ်းထုၵ်ႇမႅၼ်ႈၶဝ် မိူၼ်ၸိူင်ႉၼင်ႇဝႃႈ ၵူၼ်းဝၢၼ်ႈၵေႃႉလႂ်ၵေႃႈ ဢမ်ႇမႅၼ်ႈၵၼ်ၶႃႈၼေႃႈ။ ၵႂႃႇၶၢႆၸိုဝ်ႈတီႈသိုၵ်းၶွမ်ႇမိဝ်ႇၼိတ်ႉၶႃႈၼေႃႈ။ ဢၢႆႈၵေႃႉၼႆႉ မၼ်းႁဵတ်းၼၼ်ႁဵတ်းၼႆၼႄႇၼႆ သိုၵ်းၶွမ်ႇမိဝ်ႇၼိတ်ႉၼႆႉ မိူဝ်ႈပၢၼ်ၼၼ်ႉၼႆႉ ဢမ်ႇထၢမ်သီႇထၢမ်ႁႃႈ ဢမ်ႇထၢမ်ၽႂ်ၶႃႈၼေႃႈ။ ၵႂႃႇဢဝ်မႃးႁႅဝ်ၵေႃႈ မႃးပေႃႉတၢႆပႅတ်ႈၼႄႇ မႃးပၢတ်ႇၶေႃးပႅတ်ႈၼႄႇ ၼႆ ဝုၼ်ၸဝ်ႈၼႆႉ ဝုၼ်ၸဝ်ႈၼင်ႈၵျွင်းၼႆႉ မႃးပၢတ်ႇၶေႃးၵၢင်ၵျွင်းၼႆၶႃႈၼႃႇ။ ႁဝ်းၶႃႈလႆႈယိၼ်း မႄႈထဝ်ႈၵေႃႉၶႆႈၼႄႁဝ်းမႃး မီးယူႇတၢင်းသၼ်သၢႆးၼႆႉ မႄႈထဝ်ႈၼၼ်ႉၵေႃႈ ပႆႇသဵင်ႈၵၢမ်ႇၶႃႈၼႃႇ။ ဝုၼ်ၸဝ်ႈၼႆႉ မႃးပၢတ်ႇၶေႃးၵၢင်ၵျွင်းၶႃႈၼေႃႈ တီႈပၢင်လူင်ၼႆႉ ႁဝ်းၵေႃႈ ၵၢင်ၼႂ်မိူင်းလႅင်းမႃးၼႆႉ ႁွင်ႉတၵႃႇၵူၼ်းဝၢၼ်ႈမႃးတူၺ်းဢႃႈ ၼႆႉပေႃးသူၶႂ်ႈႁၼ်ဝုၼ်ၸဝ်ႈႁူၼႆ ၵေႃႈႁူဝ်ပုတ်းဢဝ်ၶႃႈၼႃႇ ဢဝ်ဝႆႉယူႇၼိူဝ်ၵၢင်ၵျွင်းၼၼ်ႉ ၶႅၼ်မီးတီႈ ၶၢင်မီးတီႈ ႁူဝ်မီးတီႈ ႁဵတ်းၼႆၶႃႈဝႃႈၼႃႇ။ ၵူၼ်းဝၢၼ်ႈၼႆႉ တူၵ်းၸႂ်ၵူဝ်ၵူဝ်ႁေႁေၼႆၶႃႈၼႃႇ။ ႁဵတ်းၼၼ်ယဝ်ႉလႄႈ ၵူၼ်းဝၢၼ်ႈၼႆႉ ပိူၼ်ႈၵေႃႈၵႂႃႇတိူင်ႇတီႈၸဝ်ႈၵၢၼ်းၸဵတ်းၶဝ်ၶႃႈၼေႃႈ ႁႂ်ႈၸဝ်ႈၵၢၼ်းၸဵတ်းၼႆႉ ၸွႆႈထႅမ်ၵူၼ်းဝၢၼ်ႈႁဝ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ သိုၵ်းၶွမ်ႇမိဝ်ႇၼိတ်ႉၼႆႉ မိူၵ်ႈလိူင်ႇၼႃႇ ဢၼ် SSPP ၶူဝ်းၶဵဝ်ၵႂႃႇပၢင်းမႃးၼၼ်ႉၶႃႈၼႃႇ။ SSPP ၶူဝ်းၶဵဝ်ၵႂႃႇပၢင်းမႃးၼႆႉ မႃးပေႉၵိၼ်ၵူၼ်းဝၢၼ်ႈၵူၼ်းသူၼ်ၼႃႇ မုၼ်ၸဝ်ႈမုၼ်ၸၢင်းၵေႃႈ ဢမ်ႇဝႆႉၵိုတ်းၼႆၶႃႈၼေႃႈ။ ပေႃးဝႃႈဢမ်ႇမႅၼ်ႈၸႂ်ၶဝ် ၸဝ်ႈၵၢၼ်းၸဵတ်းၵေႃႈ ႁပ်ႉဢဝ်ဢမိင်ႉတီႈၸဝ်ႈၶုၼ်သႃႇ ႁႂ်ႈပၢပ်ႇပၢမ်း လမ်းတိုၵ်းလမ်းယိုဝ်းၶိုၼ်းၶႃႈၼေႃႈ။ ႁမ်ႈၵၼ်ႁၢဝ်ႈႁၢဝ်ႈႁႅင်းႁႅင်းတႄႉတႄႉဝႃႈဝႃႈၶႃႈ။ ၵမ်းၼႆႉ ၸဝ်ႈၵၢၼ်းၸိူင်းလႄႈ ၸဝ်ႈၶုၼ်သႃႇၶဝ် ႁူမ်ႈၵၼ် ဢဵၼ်ႁႅင်းၶဝ်ယႂ်ႇၼႆ တိုၵ်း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 ၶိုၼ်ႈမိူဝ်း တေႃႇထိုင်ပီႈၼွင်ႉဝႃႉၶဝ် ပေႃးၶၢမ်ႈၶူင်းမိူဝ်းၵႂႃႇပုၼ်ႉၶိုၼ်းၼၼ်ႉၶႃႈၼႃႇ။ တေႃႇထိုင်ၶူဝ်းၶဵဝ်လႄႈဝႃႉ ထွႆၶိုၼ်ႈမိူဝ်းၶိုၼ်းတီႈယူႇၵဝ်ႇၶဝ်ပုၼ်ႉၼႃႇ။ ၵမ်းၼႆႉ ၸဝ်ႈၶုၼ်သႃႇၼႆႉ သမ်ႉပိုတ်ႇပၢင်တိုၵ်းတီႈတၢင်းလႂ်ၶႃႈလႃႇၼႆႉ တၢင်းလႅၼ်လိၼ်တႆးထႆးၼႆႉ ပိူၼ်ႈႁွင်ႉဝႃႈ လွႆလၢင်းၼႆၶႃႈၼေႃႈ။ လွႆလၢင်း တၢင်းမိူင်းသၢတ်ႇၼႆႉ မိူင်းတုမ်မိူင်းၵၢၼ်း မၼ်းတေတိတ်းၸပ်းယူႇလႅၼ်လိၼ်တႆးထႆး တၢင်းတႃႈတွၼ်းၼႆႉၶႃႈၼႃႇ လွႆလၢင်းဢၼ်ဝႃႈၼၼ်ႉၶႃႈၼႃႇ။ ႁၢမ်းၵၼ်ၼႆႉ တၢင်းလွႆလၢင်းၼႆႉ ၶၢဝ်းတၢင်း 8 ပီၶႃႈ။ ၶၢဝ်းတၢင်း 8 ပီၼႆႉ ႁၢမ်းၵၼ်တီႈလွႆလၢင်းၼႆႉ ၵျၢမ်းၼႃႇၶႃႈၼႃႇ။ တင်းသွင်ၽၢႆႇၼႆႉ သိုၵ်းၼႆႉ တၢႆၵႂႃႇတီႈမွၵ်ႈ 2,500 ၵေႃႉၼႆၶႃႈဝႃႈၼႃႇ။ ပေႃးသွင်ၽၢႆႇၵေႃႈ တေပဵၼ်ယူႇ 5,000 ၼႆၶႃႈၼႃႇ။ သိုၵ်းၼႆႉ ၵႂႃႇတၢႆတီႈလွႆလၢင်းၼႆႉ ၼမ်တႄႉၼမ်ဝႃႈၶႃႈၼေႃႈ။ ပေႃးဝႃႈ ပီႈၼွင်ႉဝႃႉၶဝ် ဢၼ်ပၵ်းတပ်ႉဝႆႉ တၢင်းတူၵ်းၶူင်း မိူၼ်ၸိူင်ႉၼင်ႇ လၢႆးၶႃႈ မိူင်းၵိုင် ၸိူဝ်းၼႆႉၶႃႈၼေႃႈ၊ လၢႆတီႈလၢႆတၢင်းၼႆႉ တၢင်းယၢၼ်းၸိူဝ်းၼႆႉ ဢဝ်ဢဵၼ်ႁႅင်းတၢင်းၼၼ်ႉ ႁႂ်ႈၶိုၼ်းမႃးထႅမ်တၢင်းလွႆလၢင်းၼႆႉ တိၵ်းတိၵ်းၶႃႈၼေႃႈ။ ပေႃးဝႃႈ မႃးထႅမ်ထႅမ်မႃးၼႆၵေႃႈ တီႈပုၼ်ႉၵေႃႈ ဢမ်ႇပေႃးၵိုတ်းၼမ်၊ ၵိုတ်းမွၵ်ႈၵူၼ်းပႂ်ႉတပ်ႉ ၵဝ်ႈၵေႃႉ 10 ၵေႃႉၼႆ ၸဝ်ႈၵၢၼ်းၸဵၵ်း သမ်ႉၶိုၼ်းဢဝ်သိုၵ်းတႆးႁဝ်းၼႆႉ ႁုပ်ႈပႅတ်ႈ ႁုပ်ႈပႅတ်ႈႁႂ်ႈၼႆ သိမ်းပႅတ်ႈ ပဵၼ်တပ်ႉ ပဵၼ်တပ်ႉႁႂ်ႈၼႆ တေႃႇထိုင်ပီႈၼွင်ႉၶဝ် ဝႃႉၶဝ် ပေႃးဝၢႆးၼၼ်ႉၶႃႈၼႃႇ။ ႁဵတ်းၼၼ်ႁေ ဝၢႆးမႃးၼႆၵေႃႈ ၽိူဝ်ႇဝႃႈၸဝ်ႈ လႆႈဝႃႈၶဝ်ၵျႃႉတဵင်ႇဢဝ်ၶႃႈ ၶဝ်ၵေႃႈသႃမၢတ်ႈလိုပ်ႈပႅတ်ႈၶူဝ်းၶဵဝ်လႄႈ တင်းပီႈၼွင်ႉဝႃႉၶဝ် ၶၢမ်ႈၶူင်းၶၢမ်ႈတဵင်း မိူဝ်းၵႂႃႇပုၼ်ႉၶိုၼ်းမူတ်းမူတ်းၶႃႈၼႃႇ။ ၵူၼ်းမိူင်းၼႆႉ ၸင်ႇၵွႆႈလႆႈယူႇၵျေႃႇၵိၼ်သႃႇမႃးၶိုၼ်းၶႃႈၼႃႇ။ ၵူၼ်းမိူင်းၼႆႉ ၸင်ႇၵွႆႈလႆႈဝႃႈ လွတ်ႈသေၽေး သိုၵ်းၶွမ်ႇမိဝ်ႇၼိတ်ႉ မႃးႁဵတ်းႁၢႆႉႁဵတ်းမိူၵ်ႈၼိူဝ်ၶဝ်ၼၼ်ႉၶႃႈၼႃႇၼေႃႈ။ လိုပ်ႈမိူဝ်းၵႂႃႇ ၶၢမ်ႈတဵင်းၶၢမ်ႈၶူင်း မိူဝ်းၵႂႃႇပုၼ်ႉၶိုၼ်းၼေႃႈ။ ၵမ်းၼႆႉၼႆ ပေႃးႁဵတ်းၼၼ်ယဝ်ႉၼႆ ၵွပ်ႈပိူဝ်ႈသင်လႄႈ ၶဝ်ႁၢမ်ႈမႃးတိုၵ်းၸဝ်ႈၶုၼ်သႃႇ တၢင်းလွႆလၢင်းၼႆႉလႃႇၼႆ ၶဝ်ထူဝ်းသိုၵ်းလူင်းမႃးၼႆ ပီႈၼွင်ႉဝႃႉၶဝ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶဝ်ၶႂ်ႈမႃးႁဵတ်းယႃႈသဵပ်ႇတိတ်းၶႃႈၼေႃႈ၊ မႃးၵႃႉယႃႈမဝ်းၵမ်။ မိူဝ်ႈၽွင်းၼၼ်ႉ မၼ်းပႆႇမီးယႃႈမႃႉ မၼ်းမီးယႃႈလမ်ၶႃႈၼေႃႈ။ သၢမ်လဵမ်ႈထွင်းၶမ်း သၢမ်ၸဵင်ႇၶမ်း ဢၼ်ဝႃႈၼၼ်ႉ ပဵၼ်တီႈမိူင်း ဢၼ်တီႈဝႃႈ ၵႃႉၶၢႆယႃႈမဝ်းၵမ်ၵၼ်။ မိူၼ်ၸိူင်ႉၼင်ႇ ၵူၼ်းၼွၵ်ႈမိူင်းၶဝ် မိူၼ်ၸိူင်ႉၼင်ႇ ၾရင်ႇၶဝ် ၸိူဝ်းၼႆႉၵေႃႈ တေမႃးသိုဝ်ႉဢဝ်ယႃႈမဝ်းၵမ် တီႈသၢမ်လဵမ်ႈထွင်းၶမ်းၼႆႉၶႃႈၼေႃႈ၊ ဢွၵ်ႇၵႂႃႇၶၢႆၼႂ်းၵမ်ႇၽႃႇ ၵႂႃႇၽႅဝ်တၢင်းမိူင်းၵဝ်းလီတႂ်ႈၼႄႇ မိူင်းဢမေႇရိၵႃးၼႄႇ ၼႆၸိူဝ်းၼႆႉၶႃႈၼေႃႈ။ ၵႂႃႇလၢႆလၢႆတီႈလၢႆလၢႆတၢင်း မႃးၵပ်းသိုပ်ႇတိတ်းတေႃႇတီႈသၢမ်လဵမ်ႈထွင်းၶမ်း။ ၶဝ်ၵေႃႈ ႁိမ်ၵၼ်တင်းလႅၼ်လိၼ်တႆးထႆးလွႆလၢင်းၼႆႉၶႃႈ တင်းၸဝ်ႈၶုၼ်သႃႇလႄႈတင်းဝႃႉ။ ပေႃးဝႃႈၶဝ်ၵေႃႈ ႁဵတ်းယႃႈမိူၼ်ၵၼ်ၼၼ်ႉၵေႃႈၶႃႈၼႃႇ။ ၵူၺ်းၵႃႈဝႃႉၼႆႉ ၸိုဝ်ႈသဵင်မၼ်းပႆႇလင်ပဵင်းၸဝ်ႈၶုၼ်သႃႇ။ ၸဝ်ႈၶုၼ်သႃႇၼႆႉ ၸိုဝ်ႈမၼ်းလင်ၼႃႇဢလႃးၶႃႈၼေႃႈ ႁဵတ်းယႃႈၼႆႉၶႃႈၼႃႇ။ တေႃႇထိုင်ၸုမ်းၸၢတ်ႈၸိုင်ႈလုမ်ႈၾႃႉ UN ၶဝ်ပေႃးမႃးယွၼ်းၵူတ်ႇထတ်းတူၺ်း ၼႂ်းပိုၼ်ႉတီႈၸဝ်ႈၶုၼ်သႃႇ။ ၸဝ်ႈၶုၼ်သႃႇဝႃႈ ပေႃးတၢင်း UN ႁပ်ႉသိုဝ်ႉဢဝ်ယႃႈၵဝ်မူတ်းမူတ်းၼႆ ၵဝ်တေပေႃးၼႆၼႃႇ။ ယႃႇပေဝႃႈ UN တေႁပ်ႉသိုဝ်ႉယႃႈမၼ်းၼႃႇၶႃႈၼေႃႈ။ UN တေၺွပ်းမၼ်းၶဝ်ႈၶွၵ်ႈဝႆႉၵွၼ်ႇၶႃႈၼႃႇ ၸဝ်ႈၶုၼ်သႃႇ။ ၵွပ်ႈပိူဝ်ႈဝႃႈ မၼ်းလူဝ်ႇလႆႈလဵင်ႉလုၵ်ႈၼွင်ႉတပႄးမၼ်း မၼ်းလူဝ်ႇငိုၼ်းၼႆၶႃႈၼေႃႈ တႃႇတေဢဝ်မိူင်းတႆးၵွၼ်းၶေႃၼႆ။ ပိူၼ်ႈသမ်ႉႁၼ်လီၸွမ်းမၼ်းၶႃႈၼႃႇ ၸဝ်ႈၶုၼ်သႃႇ။ ၵႃႉယႃႈသဵပ်ႇတိတ်း ႁႅဝ်သိုဝ်ႉၵွင်ႈၵၢင်ႇလၢၵ်ႈၼၢၵ်ႈ ႁႅဝ်ၵေႃႈလဵင်ႉလုၵ်ႈၼွင်ႉတပႄးၼႆ တၢင်းမိူင်းဢမေႇရိၵၢၼ်ႇၶဝ် ပိူၼ်ႈသမ်ႉပေႃးႁၼ်လီၸိူင်ႉၼႆႁေၼႆ ပိူၼ်ႈၸင်ႇသင်ႇတီႉၺွပ်းၸဝ်ႈၶုၼ်သႃႇၼၼ်ႉၶႃႈၼႃႇ။ ၸဝ်ႈၶုၼ်သႃႇၵေႃႈ ၸင်ႇၵွႆႈလႆႈဝၢင်းၶိူင်ႈၵႂႃႇ မိူဝ်ႈ 1995 ၼၼ်ႉၶႃႈၼႃႇ။ ႁဵတ်းၼၼ်ႁေလႄႈ ၽိူဝ်ႇဝႃႈၸဝ်ႈၶုၼ်သႃႇဝၢင်းၶိူင်ႈၵႂႃႇယဝ်ႉၼႆ ပီႈၼွင်ႉဝႃႉ ဢၼ်မိူဝ်ႈၽွင်းတိုၵ်းၸဝ်ႈၶုၼ်သႃႇၼႆႉၵေႃႈ မၢၼ်ႈၵေႃႈမႃးတိုၵ်းၸွႆႈဝႃႉ၊ ၵူၺ်းၵႃႈမႃးတိုၵ်းၸွႆႈဝႃႉသေတႃႉ မၼ်းပေႉၸဝ်ႈၶုၼ်သႃႇလႆႈ ဢဵၼ်ႁႅင်းမၼ်းယႂ်ႇၼႃႇၶႃႈၼေႃႈ။ ၵမ်းၼႆႉ မၢၼ်ႈသမ်ႉဝႃႈႁိုဝ်လႃႇၼႆ ၼင်ႇႁိုဝ်ပေႃးတေႁၢမ်ႈၸဝ်ႈၶုၼ်သႃႇဢူၼ်ႈဢွၼ်ႇလႆႈငၢႆႈၼႆၼႆ ၵႂႃႇႁွင်ႉပီႈၼွင်ႉဝႃႉၶဝ် တၢင်းပၢင်သၢင်းပုၼ်ႉမႃးမူတ်းမူတ်းၼႆဝႃႈ။ သင်ၸိူဝ်ႉဝႃႈ သူတိုၵ်းပေႉၶုၼ်သႃႇၼႂ်းမိူင်းတႆးပွတ်းၸၢၼ်းၼႆ သူဢဝ်လႃႈၼႆဝႃႈၼႃႇ။ မၢၼ်ႈဝႃႈႁင်းဝႃႉၸိူင်ႉၼႆ ဝႃႉၵေႃႈဢမ်ႇၶႂ်ႈမႃးၵေႃႈ ၶဝ်ဝႃႈမိူဝ်ႈတႄႇၼႆႉၶႃႈၼႃႇ။ ႁွင်ႉပႃးလုၵ်ႈလၢင်းၼၢင်းမေးမႃး ၶီႇလူတ်ႉၶီႇၵႃးမႃး ၵႃး 10 လေႃႉၸိူဝ်းၼႆႉ ပဵၼ် 40-50 လမ်းၶႃႈၼေႃႈ။ ဢွၼ်ၵၼ်လုၵ်ႉပၢင်သၢင်းလူင်းမႃး လူင်းမႃးၼႆႉ လွၼ်ႉၶဝ်ပေႃးႁႆႈငေႃးငေႃးငႄးငႄးၼႆၶႃႈၼႃႇ ဢမ်ႇၶႂ်ႈမႃးၼႆၶႃႈၼႃႇ။ ၵမ်းၼႆႉ ၽိူဝ်ႇဝႃႈ ပီႈၼွင်ႉဝႃႉၶဝ်ၵေႃႈ ပိုၼ်ၽၢဝ်ႇဝႃႈ သင်ၸိူဝ်ႉဝႃႈ ၵေႃႉလႂ်ၽႂ်လူင်းၵႂႃႇယူႇတၢင်းမိူင်းတႆးပွတ်းၸၢၼ်းပုၼ်ႉ ၸႃႉဢၼ်ထုၵ်ႇၼီႈထုၵ်ႇၶွတ်ႇဝႆႉတၢင်းၼႆႉၵေႃႈ ဢမ်ႇတၢပ်ႈလႆႈသၢႆတႅၼ်းၵေႃႈ မိူၼ်တင်းပေႇၼီႈယဝ်ႉၼႆၶႃႈဝႃႈၼႃႇ။ ယဝ်ႉၵေႃႈ ႁဝ်းတေၸွႆႈထႅမ်ၶဝ်ႈ ၸွႆႈထႅမ်ငိုၼ်းထႅင်ႈၼႆ ငိုၼ်းလိူၼ်ႁႂ်ႈၶဝ်ၵိၼ်ႁႂ်ႈၵႂႃႇယူႇတၢင်းမိူင်းမႂ်ႇ ႁဝ်းတေၵႂႃႇတင်ႈဝၢၼ်ႈတင်ႈမိူင်းမႂ်ႇ မိူင်းတႆးပွတ်းၸၢၼ်းႁႂ်ႈၼႆၶႃႈဝႃႈၼႃႇ။ ဢွၼ်ၵၼ်လူင်းမႃးၼၼ်ႉၶႃႈၼႃႇ။ ပေႃးလူင်းမႃးယဝ်ႉၼႆ တေႃႇထိုင်ဝၼ်းမိူဝ်ႈၼႆႉ ပိူၼ်ႈၵေႃႈမႃးၽုၵ်ႇယၢင်ႇၽႃႇရႃႇ မႃးႁဵတ်းႁႆႈႁဵတ်းသူၼ် မႃးဢဝ်တီႈလိၼ်တီႈသူၼ်တီႈၼႃး ၶွင်ပီႈၼွင်ႉၵူၼ်းမိူင်းတႆးပွတ်းၸၢၼ်းႁဝ်း မိူၼ်ၸိူင်ႉၼင်ႇ ပီႈၼွင်ႉမိူင်းတူၼ် မိူင်းသၢတ်ႇ ၼႃးၵွင်းမူး ပုင်ႇပႃႇၶႅမ်ၶႃႈၼေႃႈ။ တၢင်းမိူင်းတုမ်း မိူင်းၵၢၼ်းၸိူဝ်းၼႆႉ ပီႈၼွင်ႉဝႃႉၶဝ် မႃးယိုတ်းဢဝ်တီႈသူၼ်တီႈလိၼ် တီႈႁႆႈတီႈၼႃး ၵူၼ်းမိူင်းတႆးႁဝ်း ၼမ်တႄႉၼမ်ဝႃႈ ပဵၼ်ၼမ်ႉႁူၼမ်ႉတႃ။ ၵူၺ်းၵႃႈ ၶူဝ်းၶဵဝ်ဢမ်ႇႁူႉထိုင်ၶႃႈ လွင်ႈၼႆႉၶႃႈၼႃႇ။ ၶူဝ်းၶဵဝ်ဢမ်ႇႁူႉထိုင် တပ်ႉသိုၵ်းတႆးၶူဝ်းၶဵဝ် ဝၢၼ်ႈႁႆးၼႆႉ ဢမ်ႇႁူႉထိုင်လႃးလႃး။ တိုၵ်ႉႁႃဝႃႈ ဢူၺ်းၵေႃႉႁဝ်းၼႆႉလီၼႃႇ ဢူၺ်းၵေႃႉႁဝ်းၼႆႉလီၼႃႇ ႁဵတ်းၼႆၶႃႈၼႃႇ။ ႁဵတ်းႁိုဝ်လႄႈဝႃႈ ၶႃႈႁူႉၶႃႈလႃႇၼႆ ၵွပ်ႈပိူဝ်ႈဝႃႈ မီးပီႈၼွင်ႉတၢင်းမိူင်းတုမ်မိူင်းၵၢၼ်းၶဝ် ပၢႆႈၶဝ်ႈမႃးယူႇၼႂ်းမိူင်းထႆးၼႆႉ တင်းၼမ်တင်းလၢႆၶႃႈ ဢၼ်တီႈထုၵ်ႇသိုၵ်းဝႃႉယိုတ်းဢဝ် တီႈလိၼ်တီႈသူၼ်တီႈၼႃးၶဝ်ၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ လုင်းၽူမ်းမႃးၶဝ်ၸိူဝ်းၼႆႉ လၢႆလၢႆၵေႃႉ ၶဝ်မႃးယူႇတၢင်းမိူင်းၼႃႉ ၼွင်ဢုၵ်ႉၸိူဝ်းၼႆႉၶႃႈၼႃႇ။ ၶဝ်ၶႆႈၼႄၶႃႈႁဝ်းၶိုၼ်းၼႃႇ ၸၢႆးၶမ်းလၢဝ် ၸၢႆးၶမ်းလၢဝ်ၼႆႉဝႃႈ ဢဝ်ဝႃႉၼႆႉ မိူဝ်ႈလဵဝ်ၼႆႉ ၶိုၼ်ႈယႂ်ႇမႂ်ႇသုင်ၼႃႇယဝ်ႉ။ ၵႂႃႇတၢင်းလႂ်ၵေႃႈ ပဵၼ်လူတ်ႉဝႃႉ ၵႃးဝႃႉသဵင်ႈ၊ မႄႈယိင်းဝၢင်းၵေႃႉၵေႃႈ ႁၢင်ႈလီႁၢင်ႈငၢမ်းၵေႃႈ ဢဝ်ၽူဝ်ဝႃႉၼႆဝႃႈ။ ဝႃႉၼႆႉ ၶဝ်ထၢင်ႇဝႃႈ မၼ်းလီၼႃႇၼႆဝႃႈ၊ မႃးယိုတ်းဢဝ်တီႈလိၼ်တီႈႁႆႈတီႈသူၼ်တီႈၼႃးႁဝ်းဢေႃႈ၊ ႁဝ်းယူႇဢမ်ႇလႆႈၵိၼ်ဢမ်ႇလႆႈ ႁႂ်ႈႁဝ်းပၢႆႈမႃးမိူင်းထႆးဢေႃႈၼႆဝႃႈ။ လုင်းၽူမ်းမႃးၶဝ်လၢတ်ႈၸိူင်ႉၼႆၶႃႈၼႃႇ။ မၼ်းပဵၼ်ၸိူင်ႉၼႆ၊ ဢၼ်တီႈယိုတ်းဢဝ်ၵေႃႈယိုတ်း၊ ဢၼ်တီႈဢမ်ႇယိုတ်းဢဝ်ၵေႃႈ သမ်ႉမီးယူႇၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ယွၼ်ႉပိူဝ်ႈဝႃႈ မၢၼ်ႈၼႆႉ ႁွင်ႉၶဝ်လူင်းမႃးၶႃႈၼႃႇ။ ပေႃးႁွင်ႉၶဝ်လူင်းမႃးယဝ်ႉၼႆၵေႃႈ ၶဝ်ၵေႃႈမႃးလႆႈတီႈယူႇတီႈၵိၼ် ၼမ်ႉလိၼ်ႁိၼ်ၽႃၵေႃႈ ၶႅမ်ႉႁႂ်ႈၼႆ ႁႂ်ႈၵေႃႈ ၵႃႉယႃႈသဵပ်ႇတိတ်းၵေႃႈ သမ်ႉငၢႆႈ ဢဝ်ၶဝ်ႈမႃးမိူင်းထႆးဝႃႈ ဢဝ်ၵႂႃႇမိူင်းလၢဝ်းဝႃႈၼႆၵေႃႈ သမ်ႉငၢႆႈလီၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ ၶဝ်မႃးႁဵတ်းယႃႈသဵပ်ႇတိတ်း ၵႃႉယႃႈႁေ ပိုတ်ႇဝွၼ်ႇၶႃႇသီႇၼူဝ်ႇဝႃႈ ပၢင်တေႃႇပၢင်လွင်းဝႃႈ ၸိူဝ်းၼႆႉ သမ်ႉလႆႈငိုၼ်းလီၼႃႇ။ ႁဵတ်းႁႂ်ႈဝႃႉၼႆႉ ၵိုင်ႉၵၢင်ႉဢဵၼ်ႁႅင်းယႂ်ႇၶိုၼ်ႈမႃး သိုဝ်ႉၵွင်ႈၵၢင်ႇလၢၵ်ႈၼၢၵ်ႈ ၶီႇပၼႃးဝုတ်ႉလႆႈမႃး တင်းၼမ်တင်းလၢႆ ႁႂ်ႈမႃးပျႃးၼႄၵၼ်ၼႃႇ ဝႆႉၶွပ်ႈၶူပ်ႇ 30 ပီၶဝ်ၼၼ်ႉၶႃႈၼႃႇ။ ၵေႃႉလႂ်ဢမ်ႇၵေႃႉလႂ်ၵေႃႈ ပိူၼ်ႈပေႃးတူၵ်းၸႂ်ၵႂႃႇမူတ်းၶႃႈၼေႃႈ။ မၢၼ်ႈၵေႃႈတူၵ်းၸႂ် ထႆးၵေႃႈတူၵ်းၸႂ် ဢေႃႈ လူဝ်ႇ ပီႈၼွင်ႉဝႃႉၶဝ်ၼႆႉ ဢလင်ႇၵၢၼ်ယႂ်ႇၼႃႇၼႆ ပီႈၼွင်ႉထႆးၵေႃႈ ၶိုၼ်းဝူၼ်ႉဝႃႈ ဝႃႉၼႆႉ ဢၼ်တီႈၶဝ်မၢၵ်ႈမီးတီႈပဵၼ်ၼႆႉ ၶဝ်ပဵၼ်မႃးယွၼ်ႉသင်ဢႃႈၼႆ ယွၼ်ႉပိူဝ်ႈဝႃႈ ၶဝ်ၵႃႉယႃႈသဵပ်ႇတိတ်း ယႃႈသဵပ်ႇတိတ်း ယႃႈမဝ်းၵမ် ယႃႈမႃႉ ႁႄႇရူဝ်ႇဢိၼ်း ၵူႈၸိူဝ်ႉၵူႈမဵဝ်းၼႆႉ ၶဝ်ႈမႃးတၢင်းလႅၼ်လိၼ် တႆးထႆးၼႆႉ လၢႆလၢႆၼႆႉ တၢင်းၵဵင်းႁၢႆး မႄႈသၢႆၼႆႉ ၵမ်ႈၼမ်ၶႃႈၼႃႇ။ တၢင်းၼႆႉသမ်ႉ ပဵၼ်ပီႈၼွင်ႉဝႃႉၶဝ် ၵုမ်းၵမ်ၶႃႈၼႃႇ။ ပီႈၼွင်ႉထႆးၶဝ်ၵေႃႈ ၶၢတ်ႈလၢမ်းလႆႈယူႇဝႃႈ ပီႈၼွင်ႉဝႃႉၶဝ် ႁဵတ်းယႃႈမဝ်းၵမ်ၼၼ်ႉၶႃႈၼႃႇ။ ႁဵတ်းၼႆႁေ မိူဝ်ႈလဵဝ်ၼႆႉ ထႆးၵေႃႈ ၸႂ်ႉပီႈၼွင်ႉဝႃႉၶဝ် ပေႃးဝႃႈ ၶုၼ်သႃႇၼႆႉ ဝၢင်းၶိူင်ႈၵႂႃႇပၼ်မၢၼ်ႈယဝ်ႉၼႆၵေႃႈ ပီႈၼွင်ႉဝႃႉၶဝ်ၵေႃႈ ဢဝ်ဢဵၼ်ႁႅင်းသိုၵ်း တပ်ႉသိုၵ်းမႃးပၵ်းသႂ်ႇ တႅၼ်းတီႈယူႇၶုၼ်သႃႇၵမ်းလဵဝ်ၶႃႈၼေႃႈ။ ယဝ်ႉၵေႃႈ ႁမ်ႉပၢႆၶၢမ်ႈၶဝ်ႈမႃးၼႂ်းၽႅၼ်ႇလိၼ်ထႆးၼႆၶႃႈဝႃႈၼႃႇ။ မိူဝ်ႈလဵဝ်ၼႆႉ ထႆးၼႆႉ ၸႂ်ႉၶဝ်ထွႆ တေႃႇထိုင်ဝၼ်းထီႉ 18 ဢၼ်တေထိုင်ၼႆႉၶႃႈၼႃႇ။ ပေႃးပူၼ်ႉဝၼ်းထီႉ 18 ၵႂႃႇယဝ်ႉ သင်ၸိူဝ်ႉဝႃႈ ဝႃႉဢမ်ႇထွႆၼႆ ပီႈၼွင်ႉထႆးၶဝ်တေယိုဝ်းၼႆၶႃႈဝႃႈၼႃႇ။ တေယိုဝ်းဢမ်ႇယိုဝ်းၼႆ ႁဝ်းၶႃႈတေပႂ်ႉတူၺ်းထႅင်ႈၵမ်းၼိုင်ႈၶႃႈၼေႃႈ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ ပီႈၼွင်ႉထႆးၵေႃႈ ၸႂ်ယႂ်ႇ တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS/SSA တႃႇတေၸွႆႈထႅမ်ပီႈၼွင်ႉထႆးၶႃႈၼႃႇ။ ပေႃးဝႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ၼႆႉ ႁဝ်းပဵၼ်ပီႈၼွင်ႉၵၼ်ၶႃႈၼေႃႈ။ တင်းထႆးလႄႈတႆးၼႆႉ မၼ်းၵေႃႈပဵၼ်ပီႈၼွင်ႉၵၼ် မၼ်းပဵၼ်ၸိူဝ်ႉႁိူဝ်ႇငိူၼ်ႈၶိူဝ်းဢၼ်လဵဝ်ၵၼ်။ ပေႃးႁဝ်းၶႃႈမႃးတူၺ်းၼႂ်းပိုၼ်းထႆးလႄႈပိုၼ်းတႆးၼႆႉ မၼ်းလုၵ်ႉတီႈလွႆဢၢႆႈတႆးပုၼ်ႉမႃး တင်းသွင်ၸုမ်းၶႃႈၼႃႇ။ မိူၼ်ၸိူင်ႉၼင်ႇ မႄႈၶူးၶိူဝ်းသႅၼ်ႁဝ်းၶႃႈ တႅမ်ႈဝႆႉၼႂ်းပိုၼ်းမိူင်းတႆးလႄႈပိုၼ်းၶိူဝ်းတႆးၼၼ်ႉၶႃႈၼႃႇ။ ပပ်ႉမၼ်းၼႃၼႃႇ ၼႃႈလိၵ်ႈမၼ်းမီးပဵၼ်မွၵ်ႈ 500 ၼႃႈၼႆႉၶႃႈၼႃႇ 500-600 ၼႃႈၼႃႇ။ ပေႃးၶႃႈဢၢၼ်ႇၼႂ်းပုၼ်ႉၼႆႉ တႆးႁဝ်းၶႃႈၼႆႉ လုၵ်ႉမႃးတီႈလွႆဢၢႆႈတႆးပုၼ်ႉၶႃႈၼႃႇ လွႆဢၢၼ်းတႆးၼႆႉၶႃႈဝႃႈ ဢၼ်တီႈတၢင်းထႆးၶဝ်ဝႃႈၶႃႈၼႃႇ။ ပေႃးႁဝ်းၶႃႈမႃးတူၺ်းၼႂ်းပိုၼ်းထႆး ထႆးၶဝ်ၵေႃႈသမ်ႉလုၵ်ႉတီႈလွႆဢၢႆႈတႆးသေ လူင်းမႃးၼႆၶႃႈဝႃႈၼႃႇ။ ၶဝ်ၵေႃႈ မၼ်းသမ်ႉမႃးဝိူၼ်ၵၼ်ၵႃႈၼႆႉ ထႆးလႄႈတႆး ထႆးလႄႈတႆးမႃးမိူၼ်ၵၼ်တီႈၼႆႈ ႁဝ်းၶႃႈၵေႃႈပဵၼ်ပီႈၼွင်ႉၵၼ်ၼၼ်ႉၶႃႈၼႃႇ ထႆးလႄႈတႆးၶႃႈၼႃႇ။ ၵူၺ်းၵႃႈမၼ်း ႁဝ်းယူႇၵႆၵၼ်ၵေႃႉတီႈၵေႃႉတၢင်းၼႆၶႃႈၼေႃႈ။ ၵမ်ႈၽွင်ႈၵေႃႈလူင်းမႃးၸွမ်းၼမ်ႉၶူင်းၶႃႈၼေႃႈ ၵမ်ႈၽွင်ႈၵေႃႈလူင်းမႃးၸွမ်းၼမ်ႉမႄႈၶွင်ၶႃႈၼႃႇ ၵေႃႉတီႈၵေႃႉတၢင်း သဵင်မၼ်းၵေႃႈပႅၵ်ႇပိူင်ႈၵၼ်ၵႂႃႇ။ ၵူၺ်းၵႃႈ ပေႃးႁဝ်းၶႃႈၼပ်ႉ 1 ထိုင် 10 ၼႆႉ ပီႈၼွင်ႉတႆးလႄႈပီႈၼွင်ႉထႆးၼႆႉ မၼ်းၵေႃႈမိူၼ်ၵၼ်ၼႆႉ မၼ်းပိူင်ႈၵၼ်သဵင်ၼၵ်းလႄႈသဵင်ဝဝ်ဝႆႉၶႃႈၼေႃႈ။ ၼႂ်းၵႃႈၸၢဝ်းၶိူဝ်းတႆးႁဝ်းၶႃႈၼႆႉ မၼ်းတေမီးယူႇတႆး 31 မဵဝ်း ဢၼ်ပိူၼ်ႈဝႃႈၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ တႆးထႆးဝႃႈ တႆးယူၼ်းဝႃႈ တႆးလၢဝ်းဝႃႈ တႆးလိုဝ်ႉဝႃႈ တႆးၶိုၼ်ဝႃႈၼႆၶႃႈၼႃႇ။ တႆးၶမ်းတီႈ တႆးဢႃႇသၢမ်ႇ တႆးဢႃႇႁူမ်ႇၼႆၶႃႈၼႃႇ။ တႆးသိပ်းသွင်ပၼ်းၼႃး တႆးလႅင်ဝႃႈ တႆးလမ်ဝႃႈ တႆးလၢႆးဝႃႈ တႆးယွင်းဝႃႈၼႆၸိူဝ်းၼႆႉ မၼ်းပဵၼ် ပီႈၼွင်ႉတႆးႁဝ်းဢၼ်လဵဝ်ၵၼ်မူတ်းဢႃႉ ပီႈၼွင်ႉတႆး ပီႈၼွင်ႉထႆးၶႃႈၼႃႇ။ ဢၼ်တီႈမၼ်းတိုၵ်ႉႁႃမႃးပႅင်ႇယႅၵ်ႈၵၼ်ၼႆႉ မၼ်းမႃးသမႆႇမိူဝ်ႈ ၸဝ်ႈယၢင်ႇၵေႃႈ ၾရင်ႇသဵတ်ႈၶဝ် ဢင်းၵိတ်ႉၶဝ် ၶဝ်ႈမႃး မိူင်းတႆးႁဝ်းၼႃႇ မိူဝ်ႈပၢၼ်ၶဝ်မႃးယိုတ်းမိူင်းတႆး ဢႃႇၼႃႇၼိၶူမ်း ဢၼ်ဝႃႈၼၼ်ႉၶႃႈၼႃႇ။ ဢင်းၵိတ်ႉ ၾရင်ႇသဵတ်ႈၶဝ် မႃးမႅင်ႇယႅၵ်ႈႁဝ်း ဢၼ်ၼႆႉပဵၼ်မိူင်းလၢဝ်းၼႃႇ ဢၼ်ၼႆႉပဵၼ်မိူင်းထႆးၼႃႇ ဢၼ်ၼႆႉပဵၼ်မိူင်းတႆးၼႃႇ ၼႆ ၼင်ႇႁိုဝ်ပေႃးတေပူၵ်းၶွင်းၵၼ်ငၢႆႈ ပိူၼ်ႈမႃးမႅင်ႇယႅၵ်ႈႁဝ်းၶႃႈၵႂႃႇ ၸိူင်ႉၼၼ်ၼၼ်ႉၶႃႈၼႃႇ။ ၵမ်းၼႆႉၼႆ ၽိူဝ်ႇဝႃႈ ဢင်းၵိတ်ႉၶဝ် ၶဝ်ႈမႃးယဝ်ႉၼႆ ၶဝ်ၼင်ႇႁိုဝ်မၼ်းပေႃးတေပူၵ်းၶွင်းငၢႆႈၶႃႈၼေႃႈ ဢုပ်ႉပိူင်ႇႁဝ်းငၢႆႈၼၼ်ႉၼႆ ၶဝ်မႃးတတ်းလႅၼ်လိၼ်မိူင်းတႆးလႄႈမိူင်းထႆးၶႃႈၼေႃႈ ပၼ်ၵႂႃႇၼႂ်းမိူင်းမၢၼ်ႈၶႃႈၼေႃႈ။ မိူင်းမၢၼ်ႈၼႆႉသမ်ႉ ဢင်းၵိတ်ႉၶဝ်ဢဝ်ၵႂႃႇၶိုၼ်ႈၵပ်းမိူင်းဢိၼ်းတီးယႃးပုၼ်ႉၶႃႈ မိူင်းမၢၼ်ႈၼႆႉၶႃႈၼႃႇ။ ၵူၺ်းၵႃႈမိူင်းတႆးႁဝ်းၼႆႉ မိူင်းသၼ်လွႆႁဝ်းၶႃႈၼႆႉ ဢင်းၵိတ်ႉၼႆႉ ဢဝ်ဢုပ်ႉပိူင်ႇႁင်းၵူၺ်းၼၼ်ႉၶႃႈၼႃႇ ဢဝ်ၶိုၼ်ႈတူင်ႉၵပ်းမိူင်းဢင်းၵိတ်ႉလူၺ်ႈတူင်ႉႁႂ်ႈၼႆၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ ၽိူဝ်ႇဝႃႈဢင်းၵိတ်ႉၶဝ်ထွၼ်ဢွၵ်ႇမိူင်းမိူဝ်းၵႂႃႇယဝ်ႉၼႆၵေႃႈ မၢၼ်ႈသမ်ႉၶိုၼ်းမႃးယိုတ်းဢဝ်တႆးႁဝ်းၶႃႈ မႃးပႅတ်ႉလႅၼ်ႁဝ်းၶႃႈ လူင်းလၢႆးမိုဝ်းလိၵ်ႈႁူမ်ႈမၢႆပၢင်လူင်ၸွမ်းၶဝ် 10 ပီၵူၺ်းၼႆၶႃႈၼေႃႈ။ ပေႃးဝႃႈထိုင် 10 ပီမႃးယဝ်ႉၼႆ ၽႂ်ၶႂ်ႈတႅၵ်ႇယႅၵ်ႈဢွၵ်ႇၶိုၼ်းၵေႃႈ ဢမ်ႇပဵၼ်သင်ၼႆၶႃႈၼေႃႈ။ ၸဝ်ႈၾႃႉတႆးႁဝ်းလႄႈ လုၵ်ႈၼုမ်ႇၵူၼ်းမိူင်းတႆးႁဝ်းၶႃႈၵေႃႈ ယုမ်ႇၵႂၢမ်းမၢၼ်ႈႁေၵေႃႈ ၵႂႃႇလူင်းလၢႆးမိုဝ်းလိၵ်ႈႁူမ်ႈမၢႆပၢင်လူင်ၸွမ်းမၢၼ်ႈႁေၼႆၵေႃႈ မၢၼ်ႈၵေႃႈသမ်ႉၶိုၼ်းသိၵ်ႇပႅတ်ႈလိၵ်ႈႁူမ်ႈမၢႆပၢင်လူင်ၼၼ်ႉၶႃႈၼေႃႈ။ ယႃႉၵဝ်းပႅတ်ႈ လိၵ်ႈႁူမ်ႈမၢႆပၢင်လူင်ႁေၼႆၵေႃႈ ယိုတ်းဢဝ်မိူင်းႁဝ်းမႃး တေႃႇထိုင်ဝၼ်းမိူဝ်ႈၼႆႉ ၸဝ်ႈၾႃႉတႆးႁဝ်း 33 ၸဝ်ႈၵေႃႈ မၢၼ်ႈၶႃႈလၢင်ႉပႅတ်ႈမူတ်းၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ႁေႃလူင်ၵဵင်းတုင် ၶဝ်တိုၵ်ႉႁႃပိုတ်ႇမႂ်ႇ ဢၼ်မၢၼ်ႈႁဵတ်းပၼ်ၶိုၼ်းမႂ်ႇမႂ်ႇၼႆႉၵေႃႈ ႁဵတ်းပၼ်ၶိုၼ်းဢွင်ႇၵဝ်ႇၶႃႈ။ မၢၼ်ႈႁဝ်းယႃႉလူႉလႅဝ်ၵႂႃႇ ႁေႃလူင်ၵဵင်းတုင်ၼႆႉ မိူဝ်ႈ 1991 ၶႃႈၼေႃႈ။ ဢဝ်လူတ်ႉမႅၵ်ႉၶူဝ်းမႃးထူၺ်ပႅတ်ႈၶႃႈၼေႃႈ။ ဢဝ်ႁဵတ်းႁူင်းႁႅမ်းပႅတ်ႈ ပၼ်ပိူၼ်ႈၸဝ်ႈႁူင်းႁႅမ်းတႃႇ 50 ပီ ဢၼ်ဝႃႈၼၼ်ႉၶႃႈၼႃႇ။ ႁဵတ်းၼႆ ပီႈၼွင်ႉၵဵင်းတုင်ၶဝ်ၵေႃႈ ဢမ်ႇၶၢမ်ႇလႆႈ ဢမ်ႇၶႂ်ႈၶၢမ်ႇလႆႈ ၶႂ်ႈထူင်ၶိုၼ်း ၶႂ်ႈတုၵ်းယွၼ်းဢဝ်ၶိုၼ်း ႁေႃလူင်ၵဵင်းတုင် ၸဝ်ႈၾႃႉၸၢႆးလူင်ၼၼ်ႉၶႃႈၼေႃႈ။ ၸဝ်ႈၾႃႉၸၢႆးလူင်ၵေႃႈ ထုၵ်ႇမၢၼ်ႈၶဝ်ပၢတ်ႇၶေႃးပႅတ်ႈၶႃႈၼေႃႈ။ ပေႃးႁဝ်းၶႃႈမႃးဝူၼ်ႉတူၺ်းၶိုၼ်းၼႆ ႁဝ်းၶႃႈလီၸဵပ်းၸႂ်တႄႉတႄႉၶႃႈၼေႃႈ လီၸဵပ်းၸႂ်တႄႉတႄႉ ဢၼ်မၢၼ်ႈဢဝ်ၸဝ်ႈၾႃႉတႆးႁဝ်းၶႃႈ 33 ၸဝ်ႈ တၢႆၵႂႃႇပႅတ်ႈတင်းမူတ်းတင်းသဵင်ႈၼႆၶႃႈၼႃႇ။ ႁဵတ်းၼႆ ၵမ်းၼႆႉၼႆ ႁေႃလူင်ၵဵင်းတုင်ၼႆႉ လႆႈမႃးၶိုၼ်းယဝ်ႉ။ ၵူၺ်းၵႃႈ ၸဝ်ႈၸၢႆးလူင်ၼႆႉ မၼ်းမႃးၶိုၼ်းယဝ်ႉၶႃႈ၊ မၢၼ်ႈပၢတ်ႇၶေႃးပႅတ်ႈယဝ်ႉၶႃႈၼႃႇ။ ၸဝ်ႈၸၢႆးလူင်ၶဝ် ၸဝ်ႈသူၺ်ႇတႅၵ်ႈၶဝ် ၸဝ်ႈၸၢမ်ႇထုၼ်းၶဝ် ၸိူဝ်းၼႆႉ မၢၼ်ႈႁႆႇၵွႆပႅတ်ႈမူတ်းယဝ်ႉၶႃႈၼႃႇ။ မိူဝ်ႈလဵဝ်ၼႆႉၼႆ မၢၼ်ႈၼႆႉၵေႃႈ ဢၼ်တီႈမၼ်းၸႂ်ယႂ်ႇလႆႈၼႆႉ မီးၶိူင်ႈမိၼ်ၵူၺ်းၶႃႈ။ ဢၼ်တီႈမၼ်းၸႂ်ယႂ်ႇလႆႈၼႆႉၶႃႈၼႃႇ မီးၶိူင်ႈမိၼ်ၵူၺ်း တႃႇတေၶဝ်ႈတိုၵ်းၶဝ်ႈယိုဝ်းၵၼ်ၼၼ်ႉၵၼ်ၼႆႉၼႆ ပေႃးဝႃႈတပ်ႉပႆလိၼ်လႄႈ မၼ်းပေႉပိူၼ်ႈႁေတီႈယဝ်ႉ။ မိူၼ်ၸိူင်ႉၼင်ႇ ၶဝ်မႃးသူဝ်းယူႇတီႈမိူင်းပၼ်ႇ မိူဝ်ႈဝႃးမႃးမိူဝ်ႈၼႆႉၼႆၵေႃႈ မၼ်းၼႃႇလီၵူဝ်ႁေဢိတ်းၶႃႈၼႃႇ။ ဢၼ်တီႈလီၵူဝ်ၼႆႉ လီၵူဝ်ၶိူင်ႈမိၼ်ၶဝ်မႃးပွႆႇသႂ်ႇႁိူၼ်းၵူၼ်းၼၼ်ႉၵူၺ်းၶႃႈ ႁိူၼ်းၵူၼ်း။ မိူၼ်ၸိူင်ႉၼင်ႇသိုၵ်းတႄႉၵေႃႈ မၼ်းတေဢမ်ႇႁၼ်ၶႃႈၼႃႇ၊ မၼ်းယူႇမႃးၼိူဝ်ၵၢင်ႁၢဝ် မၼ်းမႃးဝႆးၶႃႈလူး ၶိူင်ႈမိၼ်ၼႆႉၶႃႈၼႃႇ။ တႃႇတေဝႃႈမၼ်းတေႁၼ်ၵူၼ်းသိုၵ်းဝႃႈၼႆတႄႉ မၼ်းတေႁၼ်ယၢပ်ႇ။ ပေႃးဝႃႈသိုၵ်းၼႆႉ ၶဝ်သႂ်ႇၶူဝ်းၶဵဝ်ၼႆႉ ၶူဝ်းလၢႆးၼႆႉ ပေႃးဝႃႈမၼ်းၶဝ်ႈၵႂႃႇၼႂ်းယုမ်ႉၼႂ်းယွမ်ၵေႃႈ မၼ်းႁၼ်ဢေႃႈ။ ဢၼ်သိုၵ်းမၢၼ်ႈယူႇၼိူဝ်ၶိူင်ႈမိၼ်ႁၼ်ၼႆႉ မၼ်းႁၼ်ႁိူၼ်းၵူၼ်းဝႃႈ ႁၼ်ၵျွင်းဝႃႈၼႆ မၼ်းပွႆႇဢွၵ်ႇၵႂႃႇႁႂ်ႈၼၼ်ႉ လိူၵ်ႈတီႈမၼ်းၶႃႈၼႃႇ။ ပေႃးဢဝ်ဢဵၼ်ႁႅင်းၵူၼ်းႁေႁၢမ်းၵၼ်လႆႈ မၼ်းၵေႃႈဢမ်ႇပေႉသိုၵ်းႁဝ်း။ မၢၼ်ႈၶဝ်ၵေႃႈ ၺႃးႁုပ်ႇလၢႆၽၢႆႇလၢႆတၢင်းၼၼ်ႉၶႃႈၼႃႇ။ ဢၼ်တီႈလီသေပိူၼ်ႈၼႆႉ မိူဝ်ႈႁဝ်းဢမ်ႇပႆႇမီးၶိူင်ႈယိုဝ်းႁိူဝ်းမိၼ်ၼႆႉ လူဝ်ႇၵႂႃႇႁုပ်ႇပႅတ်ႈၵႂၢင်းႁိူဝ်းမိၼ်မၢၼ်ႈၼၼ်ႉၵူၺ်းၶႃႈ။ ႁဝ်းလူဝ်ႇလႆႈႁူမ်ႈမိုဝ်း PDF ႁဝ်းလႄႈ သိမ်းပႅတ်ႈၵႂၢင်းႁိူဝ်းမိၼ်မၢၼ်ႈ ဢၼ်တီႈမီးၼေႇပျီႇတေႃႇၼႆႉ မီးတီႈပိၼ်းမၼႃးၼႆႉ မီးတီႈမဵၵ်ႉထီႇလႃႇၼႆႉ ၼႆၸိူဝ်းၼၼ်ႉၵူၺ်းၶႃႈ။ ပေႃးဝႃႈသိမ်းပႅတ်ႈလႆႈၵႂၢင်းႁိူဝ်းမိၼ် ဢၼ်မီးယူႇၸိူဝ်းၼၼ်ႉၼႆ မၼ်းၸၢင်ႈၶိုၼ်းဢဝ်ၶႃႈ ႁိူဝ်းမိၼ်မၼ်း မိူဝ်ႈလဵဝ်ၼႆႉ ပႆႇၸၢင်ႈသိမ်းလႆႈၶႃႈၼေႃႈ။ ၵွပ်ႈပိူဝ်ႈသင်လႄႈ ပႆႇၸၢင်ႈသိမ်းလႆႈလႃႇၼႆ ၵွပ်ႈပိူဝ်ႈဝႃႈ ၶႄႇၵူၺ်းၵေႃႈၶႃႈ။ မိူဝ်ႈတၢင်းၼႆႉ ၶႄႇၼႆႉ ပၼ်ႁႅင်း ပီႈၼွင်ႉၵူဝ်းၵၢင်ႉၶဝ် ပၼ်ႁႅင်းပလွင်ၶဝ် ပၼ်ႁႅင်းဝႃႉၶဝ် သူင်ႇၵွင်ႈၵၢင်ႇလၢၵ်ႈၼၢၵ်ႈ ၵူႈၸိူဝ်ႉၵူႈမဵဝ်း ပၼ်သၢမ်ၸုမ်းပီႈၼွင်ႉပွတ်းႁွင်ႇၼႆႉ ႁၢမ်းမၢၼ်ႈတဵမ်တီႈ။ ၽိူဝ်ႇဝႃႈႁၢမ်းမၢၼ်ႈတဵမ်တီႈယဝ်ႉၼႆ ပိူၼ်ႈယိုတ်းလႆႈဝၢၼ်ႈ ယိုတ်းလႆႈဝဵင်းၵႂႃႇၼမ်ၼႃႇယဝ်ႉၼႆ ၵမ်းၼႆႉ တၢင်းၵႃႉတၢင်းၶၢႆၼႆႉ ႁၢမ်းလႆၶဝ်ႈမိူင်းၶႄႇၶႃႈၼႃႇ။ မၼ်းသမ်ႉၵူဝ်မၢၼ်ႈၼႆႉ လႅၼ်ႈၵႂႃႇႁႃရတ်ႉသျႃး၊ မၼ်းသမ်ႉၵူဝ်မၢၼ်ႈၼႆႉ လႅၼ်ႈၵႂႃႇႁႃဢမေႇရိၵၢၼ်ႇၼႆလႄႈ ၶႄႇၵေႃႈ ၸင်ႇၶိုၼ်းယွမ်းတေႃႇမၢၼ်ႈႁေလႄႈ ၸွႆႈထႅမ်မၢၼ်ႈၶိုၼ်း။ ပေႃးဝႃႈၸွႆႈထႅမ်မၢၼ်ႈယဝ်ႉၼႆ သမ်ႉၸွႆႈထႅမ်ၸၢဝ်းၶိူဝ်းၼႆ ၵမ်းၼႆႉ ၸၢဝ်းၶိူဝ်းလႄႈတင်း PDF ၶဝ်ၵေႃႈ ဢမ်ႇၸၢင်ႈႁိုဝ်ၵႂႃႇတႄႉ လႆႈတႄႉတႄႉၼႆလႄႈ ဢမ်ႇၸၢင်ႈႁိုဝ်ၵႂႃႇယိုတ်းပႅတ်ႈၵႂၢင်းႁိူဝ်းမိၼ် တီႈမၼ်းတလေးဝႃႈ ဢၼ်တီႈၼေႇပျီႇတေႃႇဝႃႈ ပျိၼ်ႇမၼႃးဝႃႈ မဵတ်ႉထိလႃႇဝႃႈၼႆ ၸိူဝ်းၼႆႉၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ်ၼႃႇ ၽိူဝ်ႇႁဵတ်းၵေႃႉၶႄႇၼႆႉ တႃႇမေႇၼႃးႁၢမ်းၼႆၶႃႈဝႃႈၼႃႇ။ မိူဝ်ႈလဵဝ်ၼႆႉၵေႃႈ ဢဝ်ပီႈၼွင်ႉဝႃႉၶဝ်ၼႆႉ ၶဝ်ႈယူႇလႅၼ်လိၼ်ၶႄႇပုၼ်ႉၶႃႈၼေႃႈ။ မႃးတၢပ်ႈဢဝ်ပႃးလႅၼ်လိၼ်ထႆးထႅင်ႈၶႃႈၼႃႇ။ တေႃႈၼင်ႇထႆးၶဝ်ၸႂ်ႉထွၼ်ၼႆႉ ၶဝ်ယင်းဢမ်ႇထွၼ်ၶႃႈ။ မိူၼ်ၸိူင်ႉၼင်ႇ ၶူဝ်းၶဵဝ်ၵႂႃႇႁွင်ႉပီႈၼွင်ႉဝႃႉၶဝ် ၶၢမ်ႈၶူင်းမႃးယူႇတၢင်းလွၵ်ႉၸွၵ်ႇဢၢင်ႇတေႃးၼႆႉ ၶူဝ်းၶဵဝ်သမ်ႉတေႁတ်းၸႂ်ႉပီႈၼွင်ႉဝႃႉၶဝ်ထွၼ်ၶိုၼ်းယူႇၶႃႈႁႃႉၼႆ။ ႁဝ်းၶႃႈမႃးတူၺ်းၼႆႉ ပီႈၼွင်ႉဝႃႉၶဝ်ယိုတ်းဢဝ်မိူင်းတႆးႁဝ်းၶႃႈၼႆႉ ၶႂ်ႈဝႃႈ ၵႂႃႇ 50 60 70 ပုၼ်ႈဢဝ်ၶႃႈယူႇၼေႃႈ၊ ၶိုင်ႈလိူဝ်ၶႃႈယူႇၼေႃႈ။ မိူင်းတႆးတၢင်းဢွၵ်ႇၶူင်းၼႆႉ ၶႂ်ႈဢဝ်ပႅတ်ႈႁေမူတ်းဢဝ်ၶႃႈၼႃႇ။ ႁမ်ႉပၢႆလၢမ်းၶဝ်ႈၵႂႃႇတၢင်းတူၵ်းၶူင်းထႅင်ႈ။ မိူၼ်ၸိူင်ႉၼင်ႇ ဝဵင်းတၢင်ႉယၢၼ်းၼႆႉၵေႃႈ မိူဝ်ႈလဵဝ်ၼႆႉ လႆႈဝႃႈပီႈၼွင်ႉဝႃႉၶဝ်လႆႈၵႂႃႇဢဝ်ၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းဝၢၼ်ႈႁႆးဝႃႈ မိူင်းၵိုင်ဝႃႈၼႆၵေႃႈ ပီႈၼွင်ႉဝႃႉၶဝ် ပေႃးမႃးတႄႇတပ်ႉတႄႇတႃၶႃႈၼႃႇ။ လွၵ်ႉၸွၵ်ႇဢၢင်ႇတေႃးၶဝ်ၸိူဝ်းၼႆႉ ပီႈၼွင်ႉၶူဝ်းၶဵဝ်ၶဝ်တႄႉ ဢမ်ႇမီးၼမ်ႉယႃးတႃႇတေ လိုပ်ႈပိူၼ်ႈမိူဝ်းၶိုၼ်းလႆႈဢဝ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵွင်ႈၵေႃႈ သမ်ႉၵႂႃႇသိုဝ်ႉတီႈပီႈၼွင်ႉဝႃႉၵူၺ်းဢဝ်ၶႃႈၼႃႇ၊ မၼ်းၸၢင်ႈႁိုဝ်ၵႂႃႇလိုပ်ႈပိူၼ်ႈဢဝ်ၶႃႈ။ ၼႆႉ ႁဝ်းပဵၼ်ပီႈဢၢႆႈလူင်ပိူၼ်ႈလူင်ၼႆႉ ႁဝ်းလူဝ်ႇလႆႈဝႆႉၸႂ်လီၸႂ်ယၢဝ်းၼိူဝ်ပိူၼ်ႈဢေႃႈၼႆ။ ၸႂ်ႈယဝ်ႉ ႁဝ်းဝႆႉၸႂ်လီၸႂ်ယၢဝ်းၼိူဝ်ပိူၼ်ႈတႄႉ ၵူၺ်းၵႃႈ ပိူၼ်ႈသမ်ႉၸႂ်ယၢဝ်းၼိူဝ်ႁဝ်း၊ ပိူၼ်ႈၵေႃႈသမ်ႉၶႂ်ႈလႆႈၽႅၼ်ႇလိၼ်ႁဝ်း။ ဢၼ်တီႈပိူၼ်ႈၶႂ်ႈလႆႈၼႆႉ ၼင်လိၼ်ႁဝ်းၼၼ်ႉၶႃႈၼႄႈ။ ယဝ်ႉၵေႃႈ ႁမ်ႉၼၢင်းသၢဝ်တႆးႁဝ်းၼၼ်ႉၶႃႈၼႄႈ မၼ်းႁၢင်ႈလီၼႃႇၶႃႈလူးၼႃႇ။ သၢဝ်တႆးႁဝ်းၼႆႉ ၶၢဝ်သွတ်ႇလွတ်ႇ ပွတ်ႇၸွၼ်းငွၼ်းၶႃႈၼေႃႈ၊ သီသူပ်းၵေႃႈ သမ်ႉလႅင်လႅင်ႁေၶႃႈၼေႃႈ။ ၵုမ်ႇၵူၼ်ႈသမ်ႉယႂ်ႇယႂ်ႇ ၼူမ်းၵေႃႈသမ်ႉယႂ်ႇယႂ်ႇႁေၼႆ ပီႈၼွင်ႉဝႃႉၶဝ် သမ်ႉၵျိူၵ်ႈၼႃႇၶႃႈၼႄႈ မဵဝ်းၼၼ်ႉၶႃႈၼႃႇ။ မၢၼ်ႈၸိူဝ်းၼႆႉ ဝႃႉၸိူဝ်းၼႆႉ သမ်ႉၵျိူၵ်ႈၼႃႇ၊ ၶူဝ်းၶဵဝ်သမ်ႉ မေႃၵႂႃႇႁွင်ႉပိူၼ်ႈမႃးၼၼ်ႉၶႃႈၼႃႇ၊ မႃးဢဝ်သၢဝ်တႆးႁဝ်းၶႃႈၵႂႃႇတိၵ်းတိၵ်းဢဝ်ၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ပေႃးတူဝ်ၵူၼ်းၸၢႆးတႆးႁဝ်းၼႆႉတႄႉ ပိူၼ်ႈၵျိူၵ်ႈၶႃႈ။ ပိူၼ်ႈတေဢဝ်ၵႂႃႇႁဵတ်းသိုၵ်းပိူၼ်ႈႁေ ၸႂ်ႉၶိုၼ်ႈၼႃႈသိုၵ်းၵႂႃႇတၢႆၵေႃႈလီမႃး ဢၼ်ၼႆႉၼႆ ႁဵတ်းၼၼ်ၼႆၶႃႈ။ ပေႃးပဵၼ်ပၢင်တိုၵ်းၵၼ်မႃးၼႆ ပီႈၼွင်ႉဝႃႉၶဝ် ယူႇၽၢႆႇလင်ႁေ ယိုဝ်းၵႂႃႇတၢပ်ႈပၼ်ၶူဝ်းၶဵဝ်၊ ၶူဝ်းၶဵဝ်ပေႃးလႆႈတွင်းပၢၼ်ႇၼႂ်းလၢႆႉသူတ်းၼၼ်ႉၶႃႈၼႃႇ။ တၢင်းလင်ယႃႇပေယိုဝ်းဢႃႈ တၢင်းလင်ယႃႇပေယိုဝ်းၼႃႇ မႃးတိူဝ်ႉႁဝ်းဢိူဝ်ႈၼႆ ႁဵတ်းၼၼ်ၼၼ်ႉၶႃႈၼႃႇ။ ၸဝ်ႈတၢၼ်းဢွင်ႇၵေႃႈ ၵွႆၸွမ်းႁွႆးမိုဝ်းၽႂ်ၶႃႈ၊ ၵွႆၸွမ်းႁွႆးမိုဝ်း ဢၼ်တီႈပိူၼ်ႈမႃးသႂ်ႇၶူဝ်းၶဵဝ်ၼၼ်ႉ ဢမ်ႇၸႂ်ႈၶႃႈၼႄႇ၊ ၸဝ်ႈႁၢၼ်တၢၼ်းဢွင်ႇၶႃႈၼႃႇ။ ၶဝ်ၶၢမ်ႈတၢင်းတေၶိုၼ်ႈမိူဝ်းလႃႈသဵဝ်ႈ ဢၼ်ဝႃႈၼႆႉ ၵၢင်ၶိုၼ်းမိူင်းၶွင်ၼႆႉၶႃႈၼႃႇ။ ဝႃႈတပႄးယိုဝ်းမူထိူၼ်ႇဝႃႈႁႄႉ ႁမ်ႉၵႂႃႇၺႃးၸဝ်ႈတၢၼ်းဢွင်ႇဝႃႈႁႄႉ ထွမ်ႇဝႃႈ ၵျွင်းဝႃႈ ပိူၼ်ႈပေႃးၶႂ်ႈလၵ်ႉႁႅမ်ပႅတ်ႈဢဝ်ၶႃႈၼႃႇ။ ႁႃးသမ်ႉႁူႉတူဝ် ႁႃးထၢင်ႇဝႃႈ ပိူၼ်ႈၸႂ်လီၼႃႇၼၼ်ႉၶႃႈၼႃႇၼေႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈၵေႃႈ တေပႂ်ႉတူၺ်းၶႃႈၼေႃႈ။ တႆးလႄႈထႆးၼႆႉ မၼ်းပဵၼ်ပီႈၼွင်ႉၵၼ်ၶႃႈ။ ပဵၼ်ႁိုဝ်ၵေႃႈ ႁဝ်းၶႃႈလူဝ်ႇလႆႈၸွႆႈၵၼ်ၶႃႈၼႃႇ။ ထႆးၶဝ်တေၸႂ်ႉပီႈၼွင်ႉဝႃႉၶဝ် ဢွၵ်ႇလီလီ၊ ပေႃးပီႈၼွင်ႉဝႃႉၶဝ် ဢမ်ႇဢွၵ်ႇလီလီၵေႃႈ ပိူၼ်ႈၵေႃႈတေသင်ႇသွၼ်ၼၼ်ႉၶႃႈၼႃႇ။ ယဝ်ႉၵေႃႈ မိူင်းထႆးၵေႃႈ ပူၼ်ႉပႅၼ်လိၼ်ထႆးၶဝ်ႈမႃးၶႃႈၼေႃႈ။ မိူင်းတႆးႁဝ်းၶႃႈၵေႃႈ ပေႃးၶႂ်ႈၸွတ်ႇဢႃႇ သဵင်ႈဢဝ်ၶႃႈၼႃႇ၊ ယိုတ်းဢဝ်တၢင်းႁူဝ်မိူင်းၼိူဝ်ပုၼ်ႉၵႃႈ မႃးယိုတ်းပႃးတၢင်းၸၢၼ်း ပူၼ်ႉၶဝ်ႈမႃးမိူင်းထႆး ယဝ်ႉၵေႃႈ ၶူဝ်းၶဵဝ်သမ်ႉၵႂႃႇပၢင်းၶၢမ်ႈၶူင်းမႃးထႅင်ႈ မႃးဢဝ်ၽႅဝ်တၢင်းလွၵ်ႉၸွၵ်ႇဢၢင်ႇတေႃး ၸိူဝ်းၼႆႉၶႃႈၼေႃႈ။ တၢင်းၼၼ်ႉသမ်ႉ ယႃႈလမ်ၼမ်ၼႃႇၶႃႈ တၢင်းလွၵ်ႉၸွၵ်ႇဢၢင်ႇတေႃးၼႆႉၶႃႈၼႃႇ။ ယႃႈလမ်ၼႆႉတႄႉ မွၵ်ႇပေႃးသွမ်ႇ ပေႃးၶၢဝ် ပေႃးၶွင်ႇ ႁၢင်ႈလီၼႃႇ ၸွမ်းတၢပ်ႈလွႆ တူၼ်ႈလွႆ ၸိူဝ်းၼၼ်ႉၼႆႉ ဢၢင်ႇႁၢင်ႈလွႆ ဢိူင်ႇယိူင်ႈလွႆ ၸိူဝ်းၼၼ်ႉၶႃႈၼႃႇ။ ႁၢင်ႈလီတႄႉ ႁၢင်ႈလီဝႃႈၶႃႈ ႁၼ်ပိူၼ်ႈထၢႆႇလူင်းမႃးၼႆႉၶႃႈၼႃႇ။ ပိူၼ်ႈတႄႉ ႁႃႉ ၶႅမ်ႉၼႃႇ ႁႃႉ မႃးလႆႈထုင်ႉတၢင်းၼႆႉတႄႉၼႃႇ ႁဵတ်းၼႆဢေႃႈၶႃႈၼေႃႈ။ ႁႃႉ လႆႈၶႅမ်ႉၼႃႇ ႁႃႉ တေလႆႈမႃးယႃႈတၢင်းၼႆႉႁေၵေႃႈ ႁဵတ်းယႃႈမႃႉၶၢႆဢွၵ်ႇၵႂႃႇတၢင်းမိူင်းထႆးပုၼ်ႉၵႃႈ ၶၢႆဢွၵ်ႇၵႂႃႇတၢင်းမိူင်းလၢဝ်းပုၼ်ႉၵႃႈ ႁဵတ်းၼႆၵၼ်ၶႃႈၼႃႇ။ ၶူဝ်းၶဵဝ်တႄႉ ၺႃးလႅမ်ႈလုပ်ႇမၼ်းဝႆႉၶႃႈၼေႃႈ။ ပေႃးပိူၼ်ႈၵိၼ်ၼိူဝ်ႉႁႃး သမ်ႉလႅမ်ႈလုပ်ႇၼႆ ႁဵတ်းၵႂႃႇႁဵတ်းမႃး ၵမ်းလိုၼ်းမႃး ပိူၼ်ႈၵေႃႈယိုတ်းဢဝ်ပႃးတီႈလိၼ်ႁႃးသေၼၼ်ႉၶႃႈၼႃႇ။ ၶူဝ်းၶဵဝ်သမ်ႉပႆႇႁူႉတီႈပွင်ႇမၼ်း တေႃႇထိုင်ဝၼ်းမိူဝ်ႈၼႆႉ သမ်ႉတိုၵ်ႉႁႃဝႃႈ ဢူၺ်းလီႁဝ်းၼႆႉလီၼႃႇဢေႃႈ၊ ပေႃႈလဵင်ႉႁဝ်းၼႆႉလီၼႃႇဢေႃႈ ႁဵတ်းၼႆ။ ၵျွင်းဝႃႈ ပိူၼ်ႈပေႃးမႃးၽႅဝ်ၼႂ်းႁိူၼ်းၼႂ်းယေးႁဝ်း ပိူၼ်ႈပေႃးတေမႃးၼွၼ်းၵွတ်ႇလုၵ်ႈၵွတ်ႇမေးႁဝ်းၼၼ်ႉၼႃႇ မၼ်းပႆႇႁူႉတူဝ်ထႅင်ႈၵွၼ်ႇ။ ႁမ်ႉဝႃႈတေလူင်းမႃးပွတ်းၸၢၼ်းဝႃႈ တေမႃးဢဝ်လွႆတႆးလႅင်းဝႃႈ ႁဵတ်းၼႆ၊ ႁမ်ႉဝႃႈတေမႃးၸွႆႈဝႃႉဝႃႈ ႁဵတ်းၼႆဝႃႈၼႃႇ။ ႁဵတ်းသင်လႄႈ မၼ်းတေလူင်းမႃးဢဝ်လွႆတႆးလႅင်းလႃႇ တၢင်းမိူင်းထႆးၼႆႉလႃႇၼႆ ၵွပ်ႈပိူဝ်ႈဝႃႈ မိူင်းတႆးပွတ်းႁွင်ႇ မၼ်းဢမ်ႇလႆႈဢဝ်ၶႃႈၼႃႇ။ ပလွင်ၶဝ်သၵ်းဢဝ်ၶႃႈၼႃႇ၊ ၵူဝ်းၵၢင်ႉၶဝ်သၵ်းဢဝ်။ ဢၼ်တီႈမၼ်းဝႃႈ မၼ်းတေဢဝ်ၶိုၼ်း သဵၼ်ႈဝီၵူတ်ႉၶၢႆ မူႇၸေႊ ၼမ်ႉၶမ်းၼၼ်ႉ ၼွၼ်းၽၢၼ်ၵၢင်ဝၼ်းၵူၺ်းၶႃႈ၊ မၼ်းဢမ်ႇလႆႈဢဝ်ၶႃႈၼႃႇ။ ပေႃးဝႃႈမိူဝ်ႈဢမ်ႇလႆႈ မိူင်းတႆးပွတ်းႁွင်ႇၵေႃႈ ၵဝ်တေၵႂႃႇႁိမ်ဢဝ်တီႈဢၢႆႈလၢႆးၼႆ ဢွၼ်ၵၼ်ထူဝ်းသိုၵ်းလူင်းမႃးပွတ်းၸၢၼ်းၼႆၶႃႈၼႃႇ။ ၵမ်းၼႆႉ မႃးပွတ်းၸၢၼ်းယဝ်ႉၼႆၵေႃႈ တေသမ်ႉမႃးၺႃးသိူဝ်လၢႆးၵၢႆႇၵွၼ်ႇၵူၺ်းၵေႃႈယဝ်ႉ။ သိူဝ်လၢႆးၵၢႆႇၵွၼ်ႇလႄႈ တင်းၵႃႇလူၼ်ႇၼႆႉ တေႁူမ်ႈၵၼ်လမ်းသၵ်းလမ်းၶူပ်းၼၼ်ႉၶႃႈၼႃႇ။ လမ်းသၵ်းလမ်းၶူပ်းယဝ်ႉ။ ပေႃးဝႃႈသိူဝ်လၢႆးၵၢႆႇၵွၼ်ႇလႄႈ တင်းၵႃႇလူၼ်ႇၼႆႉ မၼ်းသမ်ႉၵျိူၵ်ႈယႃႈမႃႉၶႃႈၼႄႇ ပီႈၼွင်ႉႁဝ်းၶဝ်ၶႂ်ႈႁူႉ။ ၶဝ်သမ်ႉႁဵတ်းယႃႈမႃႉဢွၵ်ႇၶၢႆပၼ်ၼိူဝ်ၵူၼ်းၼိူဝ်ၵမ်ႇၽႃႇၶႃႈၼႃႇ။ ပေႃးဝႃႈ မိူင်းထႆးၼႆႉ လွၼ်ႉႁူင်းႁဵၼ်းၶဝ်ဝႃႈ လွၼ်ႉဝႆးရုၼ်ႈၶဝ်ဝႃႈၼႆ ၶဝ်ၵေႃႈ သမ်ႉၵႂႃႇသိုဝ်ႉယႃႈမႃႉႁေ ဢွၼ်ၵၼ်မႃးၵိၼ် မႃးသူႇသမ်းၵိၼ်ယႃႈမဝ်းၵမ်ႁေၼႆ ၶႂ်ႈဢဝ်ပဵၼ်ၵူၼ်းပဵၼ်လၢႆၵႂႃႇပႅတ်ႈ။ ဝၢင်ပွၵ်ႈၵေႃႈ ၼႂ်းႁူင်းႁဵၼ်းၼၼ်ႉၼႆႉ ၵႂႃႇယိုဝ်းၵၼ်တၢႆ တၢႆပႃးၶူး တၢႆပႃးလုၵ်ႈႁဵၼ်းၸိူဝ်းၼႆႉၵေႃႈမီး ယွၼ်ႉပိူဝ်ႈဝႃႈမဝ်းယႃႈမႃႉၼၼ်ႉၶႃႈၼႃႇ။ ပေႃးပဵၼ်ၸိူင်ႉၼႆတႄႉ မၼ်းလႆႈဢဝ် ၼႂ်းမိူင်းထႆးၼႆႉ ပိူၼ်ႈဝႃႈ ၽႂ်ႁဵတ်းယႃႈမႃႉၵေႃႈ လူဝ်ႇႁႅမ်ပႃးမၼ်းဢဝ်ၼႆ ပိူၼ်ႈၵေႃႈၶႂ်ႈၽဵဝ်ႈပႅတ်ႈၼၼ်ႉၶႃႈ။ ပေႃးဝႃႈၶဝ်ၵေႃႈမႃးဢိုမ်ၸမ်ယူႇတၢင်းလႅၼ်လိၼ်တႆးထႆးၼႆႉ တိၵ်းတိၵ်းၶႃႈၼေႃႈ။ မၼ်းပဵၼ်ၸိူင်ႉၼႆ မိူဝ်ႈလဵဝ်ၼႆႉၵေႃႈ ၶၢဝ်ႇမၼ်းၵေႃႈႁွၼ်ႉႁႅင်းမႃးတိၵ်းတိၵ်းဢဝ်ၶႃႈၼႃႇ။ တေႁၢမ်းၵၼ်ဢဝ်ဝႃႈ တေပဵၼ်ၸိူင်ႉႁိုဝ်တႄႉဢမ်ႇႁူႉ။ ၶဝ်ၵေႃႈၶႂ်ႈဢဝ် F-16 ၼႆႉ ၸၢမ်းတူၺ်းၼႃႇယဝ်ႉၼႆဝႃႈ ထႆးၶဝ်တႄႉၶႃႈၼႃႇ။ ၵႃႈၵွၼ်ႇပူၼ်ႉမႃးၼႆႉ ႁဝ်းယိုဝ်းၵၼ်တင်းဝႃႉၼႆႉ ႁဝ်းဢမ်ႇပႆႇလႆႈယိုဝ်းတဵမ်တီႈတႄႉတႄႉၼႆ ႁဝ်းၵေႃႈၶႂ်ႈ ၸႂ်ၼႆႉမၼ်းၶူမ်းၼႃႇဝႃႈၼႃႇ။ ၶႃႈထွမ်ႇတူၺ်းၼႂ်းၶၢဝ်ႇထႆးၼႆႉတႄႉ ၸႂ်ၼႆႉမၼ်းၶူမ်းၼႃႇယဝ်ႉ။ ပီႈၼွင်ႉထႆးယႂ်ႇၵေႃႈ လူဝ်ႇမႃး လႆႈမႃးၸွႆႈႁဝ်းၼႆ မိူဝ်ႈလဵဝ်ၼႆႉ ပိူၼ်ႈႁွင်ႉႁႃပီႈၼွင်ႉထႆးယႂ်ႇလႄႈ တင်းပီႈၼွင်ႉၵလဵင်ႇဢဝ်ၶႃႈၼႃႇ။ ပီႈၼွင်ႉထႆးၶဝ်ဝႃႈ ဝႃႉၼႆႉ ၶဝ်မီးတူဝ်တႅၼ်းၶဝ်ၼမ်ၼႃႇ တႆးၵေႃႉၶဝ်ၼမ်ၼႃႇ ပလွင်ၵေႃႈပဵၼ်တႆးၵေႃႉၶဝ်ဝႃႈ မိူင်းလႃးဝႃႈ ၶူဝ်းၶဵဝ်ဝၢၼ်ႈႁႆးဝႃႈၼႆၼေႃႈ ၸုမ်းပဢူဝ်းလႅင်ဝႃႈၼႆ တႆးၵေႃႉၶဝ်ၼမ်ၼႃႇ ပေႃးၶဝ်မႃးယိုဝ်းႁဝ်းတေႁိုဝ်ဢႃႈၼႆ ၼႆဝႃႈ ၵူၼ်းထႆးၶဝ်ဝႃႈၼႃႇ ၼႂ်းၶၢဝ်ႇထႆးဢႃႈ။ ဢၼ်ပီႈၼွင်ႉထႆးဝၢင်ႈၵေႃႉ ဢၼ်တီႈၶဝ်ပဵၼ်ဢႃႇၸၢၼ်ႇ တီႈၶဝ်လဵပ်ႈႁဵၼ်းလွင်ႈသိုၵ်းလွင်ႈသိူဝ်လွင်ႈၵၢၼ်မိူင်း ၶဝ်သမ်ႉႁူႉၶႃႈၼႃႇ။ ဢၼ်တေယူႇၶဵင်ႇၶၢင်ႈထႆးႁဝ်းၼႆႉမီးၼႆဝႃႈ ၶဝ်ဝႃႈ ဢၼ်မၼ်းတေမီးၸုမ်း သၽႃးၵွပ်ႇၵူႈရၵ်ႉသၢၼ်ၼႆဝႃႈ RCSS/SSA ၶွင်ၸဝ်ႈယွတ်ႈသိုၵ်းၼႆဝႃႈ သမ်ႉထႅင်ႈတင်း KNU ၼႆဝႃႈ တင်းၵလဵင်ႇၼႆႉ ဢၼ်ၼႆႉယူႇၶဵင်ႇၶၢင်ႈႁဝ်းတလွတ်ႇၼႆဝႃႈၼႃႇ ၶဝ်ဝႃႈ ႁၢမ်ႈတင်းသိုၵ်းမွၼ်းၶဝ်ၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉတေပဵၼ်တႆးၵေႃႉလီႁဝ်း တႃႇတေၸွႆႈထႅမ်ႁဝ်းၼႆဝႃႈၼႃႇ။ မိူဝ်ႈလဵဝ်ၼႆႉတႄႉ ထႆးၶဝ်ၼႆႉတႄႉ လူမ်းမၼ်းႁွၼ်ႉၼႃႇ ၶႃႈတူၺ်းၼႆႉၶႃႈၼႃႇ ၶဝ်ၶႂ်ႈဢဝ် F-16 ၶဝ်ႁၢမ်းတူၺ်းၼႃႇ။ မိူဝ်ႈလဵဝ်ၼႆႉၵေႃႈ တၢင်းၼႃႈသိုၵ်းပုၼ်ႉတႄႉ လၢၵ်ႈ ဢၼ်လၢၵ်ႈၵေႃႈလၢၵ်ႈ ဢၼ်ၸၼ်ၵေႃႈၸၼ်ၶႃႈ ၶိူင်ႈလူင်ၶဝ်ၼၼ်ႉ ပေႃးယိုဝ်းၵၼ်ၼိုင်ႈၵမ်းၼႆႉ တၢင်းၵႆ 30 ၵီႇလူဝ်ႇၶႃႈဝႃႈ ၶဝ်ဝႃႈၶႃႈၼႃႇ ၶိူင်ႈလူင်ၶဝ်ၼၼ်ႉ F-16 ၼႆႉတႄႉ မၢၼ်ႈၼႆႉမီးၶႃႈၼႃႇ။ သိုၵ်းမၢၼ်ႈၼႆႉ မၼ်းမီး MiG-19 ဢၼ်သိုဝ်ႉမႃးတီႈရတ်ႉသျႃးၶႃႈၼႃႇ။ MiG-19 ၵေႃႈ တူၵ်းၵႂႃႇသွင်သၢမ်လမ်းဢႃႈ။ ဢၼ်တီႈၶၢင်ၶဝ်ယိုဝ်းဝႃႈ ၶၢင်ၶဝ်ယိုဝ်းတူၵ်းၵေႃႈမီး ဢၼ်တီႈသိုၵ်းၵလဵင်ႇၶဝ်ယိုဝ်းတူၵ်းၵေႃႈမီးၶႃႈ။ MiG-19 ၼႆႉ မၼ်းဢမ်ႇပေႃးၶႂ်ႈၶိုတ်းၵႃႈဝႃႈ မၼ်းၶႂ်ႈတူၵ်းလူၼ်ႈၼေႃႈၶႃႈၼေႃႈ။ ပေႃးၶိုၼ်ႈၵႂႃႇသုင်သုင်ဢဝ်ၼႆႉ ဢဝ်ၶိူင်ႈမၼ်းၶတ်းၶႂၢင်ႉႁေၵေႃႈ ဝၢင်းပွၵ်ႈတူၵ်းႁင်းၵူၺ်းၶႃႈၼႆႉ။ F-16 ၼႆႉ ႁၢမ်ႈၸိုဝ်ႈသဵင်လင်ၼႂ်းၵမ်ႇၽႃႇ မၼ်းႁၢမ်ႈမႃးတီႈသႁရတ်ႉဢမေႇရိၵႃး မၼ်းၶိုၵ်ႉၶႅမ်ႉၼႃႇ ဝႆးၵေႃႈဝႆးလီ လွင်ႈႁူၼ်ၵေႃႈသမ်ႉလႆႈၼႆႉ။ မိူဝ်ႈလဵဝ်ၼႆႉတႄႉ ႁဝ်းၶႃႈပႂ်ႉတူၺ်းလင်ဝၼ်းထီႉ 18 ၼႆႉၶႃႈ ပွႆးၵီႈပွႆးၵွင်ႈမၼ်းတေမႃးၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉထႆးၶဝ်ၵေႃႈ ပိူၼ်ႈယုၵ်ႉယွင်ႈပီႈၼွင်ႉတႆးႁဝ်းၼႃႇၶႃႈၼႃႇ။ မိူဝ်ႈလဵဝ်ၼႆႉ ထႆးယႂ်ႇလႄႈထႆးၼႆႉ ႁဝ်းပဵၼ်ပီႈၼွင်ႉၵၼ်ၵူၺ်းၼႆဝႃႈ ဢၼ်ၸဝ်ႈယွတ်ႈသိုၵ်းၶဝ်ၵေႃႈ ပေႃးဝႃႈဝၼ်းပေႃႈဝႃႈ ဝၼ်းမႄႈဝႃႈ ဝၼ်းလဵၵ်ႉဝႃႈၼႆ ၶဝ်ၵေႃႈႁဵတ်းတႃႇသေႇ တီႈလႅၼ်လိၼ်တႆးထႆးၼႆႉၼႆ ၶဝ်ၵေႃႈၼပ်ႉယမ် ၸဝ်ႈၶုၼ်ယႂ်ႇၶုၼ်ႁေႃၶမ်းႁဝ်း ပႃးထီႉ 9 ပႃးထီႉ 10 ၼႃႇၼႆ ႁဝ်းၵေႃႈလူဝ်ႇလႆႈၸွႆႈၵၼ်ၼႆၶႃႈဝႃႈၼႃႇ။ မၼ်းပဵၼ်ၸိူင်ႉၼႆ ၵွပ်ႈပိူဝ်ႈဝႃႈ တႆးလႄႈထႆးၼႆႉ မၼ်းပဵၼ်ပီႈၼွင်ႉၵၼ် ႁဝ်းလၢတ်ႈၵႂၢမ်းႁဝ်းၵေႃႈ မၼ်းပွင်ႇၵၼ်ၼၼ်ႉၶႃႈၼႃႇၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႂ်ႈၽၢၵ်ႇထိုင်ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းႁဝ်းၵူႈၵေႃႉၶႃႈၼေႃႈ။ မိူဝ်ႈဝႃႈၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ၶူဝ်းလၢႆးၶႃႈၼေႃႈ ပိူၼ်ႈယူႇၼႂ်းထိူၼ်ႇၼႂ်းပႃႇၼႂ်းႁူၺ်ႈၼႂ်းလွႆ ပိူၼ်ႈၵေႃႈလႆႈၽၢတ်ႇပေႃႈၽၢတ်ႇမႄႈ ၽၢတ်ႇလုၵ်ႈၽၢတ်ႇမေးပိူၼ်ႈၵႂႃႇ ႁၢပ်ႇၵၢၼ်ၸိူဝ်ႉၸၢတ်ႈၶႃႈၼေႃႈ ႁၢပ်ႇၵၢၼ်ၸိူဝ်ႉၸၢတ်ႈ ႁဝ်းၶႃႈၵေႃႈလူဝ်ႇလႆႈၸွႆႈပိူၼ်ႈ ႁဝ်းပဵၼ်လႆႈသင်ၵေႃႈၸွႆႈၼၼ်ႉ ပဵၼ်လႆႈငိုၼ်းၵေႃႈၸွႆႈငိုၼ်း ပဵၼ်လႆႈၶဝ်ႈၵေႃႈၸွႆႈၶဝ်ႈ ပဵၼ်လႆႈၶဝ်ႈၼမ်ႉတၢင်းၵိၼ်ၵေႃႈၸွႆႈတၢင်းၵိၼ်ၼၼ်ႉၶႃႈၼႃႇ။ ပဵၼ်လႆႈၼမ်ၵေႃႈၸွႆႈၼမ် ပဵၼ်လႆႈဢေႇၵေႃႈၸွႆႈဢေႇ ႁဝ်းၶႃႈၵေႃႈလူဝ်ႇလႆႈၸွႆႈၸိူဝ်ႉၸွႆႈၸၢတ်ႈႁဝ်း ပေႃးဝႃႈမိူင်းတႆးႁဝ်းၶႃႈ လႆႈလွတ်ႈလႅဝ်းၵွၼ်းၶေႃမႃးၼႆႉ ဢမ်ႇၸႂ်ႈတႃႇၶဝ်ၵေႃႉလဵဝ်ၶႃႈလူး၊ မၼ်းၵေႃႈပႃးတႃႇႁဝ်းၼႆၶႃႈၼႃႇ။ ႁဝ်းၶႃႈလူဝ်ႇလႆႈၸွႆႈၶႃႈ။ ၶႂ်ႈသင်ႇထိုင်ပီႈၼွင်ႉႁဝ်းၶဝ် မွၵ်ႈၵႃႈၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ တၢင်းလၢင်းၶိူဝ်း မိူင်းပၼ်ႇ မိူင်းၼၢႆး ၸိူဝ်းၼႆႉတႄႉၵေႃႈ ႁဝ်းၶႃႈလႆႈႁၼ်ၶူဝ်းလၢႆးႁဝ်းၶႃႈၵေႃႈ ဢဵၼ်ႁႅင်းယႂ်ႇမႃး ၵႃႈသုင်ၶိုၼ်ႈမႃး။ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈၵေႃႈ မိူဝ်းလူင်းပိုၼ်ႉတီႈၶႃႈၼေႃႈ။ မိူဝ်းလူင်းပိုၼ်ႉတီႈ ယဝ်ႉၵေႃႈ ၵူၼ်းဝၢၼ်ႈၵူၼ်းမိူင်းၵေႃႈ ပိူၼ်ႈႁပ်ႉႁွမ်ၸူမ်းတွၼ်ႈၼႃႇ။ ၵမ်းၼႆႉ မၢၼ်ႈသမ်ႉ သိၵေႉႁေတႃၶႃႈၼႆႉ၊ မၢၼ်ႈသိၵေႉႁေတႃ မၢၼ်ႈဢဝ်ၵႃးၵၢပ်ႇလဵၵ်းဢွၵ်ႇမႃး ပၼ်ႇလဵပ်ႈ ပၼ်ႇလဵပ်ႈဝဵင်းမိူင်းပၼ်ႇၼႆ ၵမ်းၶူဝ်းလၢႆးသၵ်ႉပၼ်ႁႅဝ်ၶႃႈၼႃႇ။ ပေႃးမႃးပၼ်ႇလဵပ်ႈ ပၼ်ႇလဵပ်ႈႁႂ်ႈၼၼ်ႉ ၵမ်းၶူဝ်းလၢႆးဢဝ်သၼၢႆးပိူဝ်ႇ ႁၢမ်းပၼ်ၵူၼ်းၶပ်းႁေၵေႃႈ ဢဝ်ၵႃႈငႃႈၵႃႈၼၼ်ႉ ႁဝ်းႁႃႁိုဝ်လႃႇ။ မၼ်းမီးထူးသင်ၶႃႈ ၵႃးၵၢပ်ႇလဵၵ်းၶဝ်ၼၼ်ႉၶႃႈၼႃႇ။ မၼ်းၶိုၼ်ႈလွႆၵေႃႈဢမ်ႇလႆႈ လူင်းႁူၺ်ႈၵေႃႈဢမ်ႇလႆႈၶႃႈၼေႃႈ။ မိူဝ်ႈလဵဝ်ၵေႃႈလႆႈဝႃႈ ၽုင်းတႆးၵၢမ်ႇတႆးႁဝ်းၶႃႈၵေႃႈ တေၶိုၼ်ႈမႃးၶိုၼ်းယဝ်ႉၶႃႈၼေႃႈ။ ၶႃႈတူၺ်းတႄႉ ၼႂ်းပီ 2025 2026 ၼႆႉ ဝၢၼ်ႈမိူင်းတႆးႁဝ်းၵေႃႈ တေလႅၵ်ႈလၢႆႈၶိုၼ်ႈမႃး တေၶႅမ်ႉလႅပ်ႈမႃးၶႃႈၼေႃႈ။ ႁႂ်ႈၵူႈၵေႃႉၵူႈၵူၼ်း ယူႇလီၵိၼ်ဝၢၼ်ၶႃႈၼေႃႈ။ ၶမ်ႈၼႆႉၵေႃႈ ၶႂ်ႈလိုၵ်ႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵႃႈၼႆႉၶႃႈ။ မႂ်ႇသုင်ၶႃႈ။ ႁႂ်ႈယူႇလီၵိၼ်ဝၢၼ် ႁႂ်ႈမၢၵ်ႈမီးလီပဵၼ် ႁႂ်ႈမီးငိုၼ်းမီးၶမ်းၵၼ်ၶႃႈ။ မႂ်ႇသုင်ၶႃႈ။